ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁဵတ်းဝႆႉမိူဝ်ႈပႆႇတၢႆ ႁေႃးဝႆႉမိူဝ်ႈလိူၼ် 8 မႂ်ႇ ပထမ ၶိုၼ်ႈ 14 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းသုၵ်း တီႈ 3 လိူၼ်ၸုၼ်ႇလၢႆႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီႈၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ၽႃႇဢၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၶိုၼ်ႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်ႈတၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်လႅၼ်ႈႁူႉၼၼ်ႉ ဢၼ်လႂ်သေၼၼ်ႉ ၼႂ်းတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းတီႈၸႂ်ဢၼ်ႁူႉ။ ဢွၼ်တၢင်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႈၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆ။ ၼႆႉႁဝ်းမီးၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ ႁၼ်သၽေႃးတီႈဢၼ်မၼ်းပဵၼ်တႄႉ။ ႁၼ်သၽေႃးတီႈဢၼ်ဝႃႈမၼ်းပဵၼ်တႄႉ ပဵၼ်ႁိုဝ်ၼႆ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈ ႁဝ်းယုမ်ႇၼင်ႇၼၼ်။ ၸွင်ႇတေဝႃႈ ပေႃးႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈၼႆ ႁႂ်ႈႁဝ်းဢုပ်ႉပိူင်ႇၽွင်းငမ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ပေႃးႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ယႃႇပေၶိုၼ်းႁႂ်ႈထူၺ်ႈၸႂ်ဢွၵ်ႇ။ ၵမ်းၼႆႉ ပေႃးႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေႁႂ်ႈမၼ်းၶဝ်ႈ။ တွင်ႉတီႈဢၼ်မၼ်းပွင်းယူႇၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႈ။ တွင်ႉတီႈဢၼ်မၼ်းပႆႇဝႅပ်ႈယူႇၼၼ်ႉၼႆ ယႃႇပေႁႂ်ႈမၼ်းပွင်း။ သင်ဝႃႈႁဝ်းဢုပ်ႉပိူင်ႇ ၸီႉသင်ႇၽွင်းငမ်းမၼ်းလႆႈၵေႃႈ ႁဵတ်းၸၢမ်းတူၺ်း။ ပေႃးဝႃႈႁဝ်းဢမ်ႇဢုပ်ႉပိူင်ႇၽွင်းငမ်း ၸီႉသင်ႇမၼ်းလႆႈၼႆၵေႃႈ ပွင်ႇဝႃႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ တီႈတႄႉမၼ်းၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢမ်ႇမီးဢၼ်လႂ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်ၶွင်ႁဝ်းၼၼ်ႉ။ ၵူၺ်းၵႃႈ ႁဝ်းၵေႃႈတေယၢမ်ႈၵႆႉလႆႈဢၢၼ်ႇ လႆႈထွမ်ႇတူၺ်းယူႇ ဢၼ်တီႈဝႃႈ တုၵ်ႉၶသဵတ်ႈၸႃႇ တုၵ်ႉၶတီႈမၼ်းမီးတႄႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ပိယႁိဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယႁိဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ဝႃႈၼၼ်ႉ ဢၼ်ပဵၼ်တူဝ်တုၵ်ႉၶၼၼ်ႉ ၵိူတ်ႇၼၼ်ႉၼႆႉပဵၼ်တုၵ်ႉၶ။ ပေႃးထဝ်ႈၵႄႇမႃးၼႆၵေႃႈ ပဵၼ်တုၵ်ႉၶ။ ပေႃးဝႃႈၸဵပ်းမႆႈၶႆႈၼၢဝ်မႃးၼၼ်ႉၼႆၵေႃႈ ပဵၼ်တုၵ်ႉၶ။ ပေႃးတၢႆမႃးၼႆၵေႃႈ ပဵၼ်တုၵ်ႉၶ။ သမ်ႉလႆႈၽၢတ်ႇယၢၼ် ၵူၼ်းတီႈဢၼ်ႁဝ်းမၵ်ႉ ႁဝ်းႁၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆ ၼၼ်ႉၵေႃႈပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈ ၼၼ်ႉၵေႃႈပဵၼ်တုၵ်ႉၶ။ ၼႆႉမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ မိူဝ်ႈႁူဝ်လူႇငဝ်ႈမၼ်းတႄႉၼႆၵေႃႈ မိူဝ်ႈႁဝ်းဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႈၼႆၵေႃႈ ႁဝ်းၵေႃႈဢဝ်ဢၼ်လႂ်ၵေႃႈလီယူႇၼင်ႇၵဝ်ႇ။ ဢၼ်လႂ်မၼ်းပဵၼ်တုၵ်ႉၶ ဢၼ်လႂ်သမ်ႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ဢၼ်လႂ်သမ်ႉပဵၼ်သဵၼ်ႈတၢင်းသၢႆတၢင်း တႃႇတေလပ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉလႆႈ။ ပေႃးဢဝ်ၵၢၼ်ဝႃႈတႄႉၵေႃႈ မၼ်းမီးသၢမ်ၵူၺ်းၼင်ႇၵဝ်ႇ။ ဢၼ်ၼိရေႃးထၼႆႉ မၼ်းပဵၼ်ၽွၼ်းဢၵျူဝ်းသုၶ။ ၼႆႉပေႃးႁွတ်ႈၸွတ်ႇထိုင်ၵႂႃႇၼႆၵေႃႈ ႁဝ်းၵေႃႈတေပွင်ႇၵူၺ်းၼင်ႇၵဝ်ႇ။ မိူဝ်ႈႁဝ်းဢမ်ႇပႆႇႁွတ်ႈၸွတ်ႇထိုင်ၼႆၼႆႉ ႁဝ်းၵေႃႈဝႃႈလွင်ႈမၼ်း ဢမ်ႇပႆႇႁူႉ ဢမ်ႇပႆႇႁၼ်တိူဝ်ႈ ႁဝ်းသမ်ႉၵႂႃႇလၢမ်းဝႆႉၵေႃႈ ၸၢင်ႈၽိတ်းပိူင်ႈယူႇၼင်ႇၵဝ်ႇ။ ႁဝ်းၵေႃႈ ၼႃႈတီႈပုၼ်ႈၽွၼ်းႁဝ်းၼႆႉၵေႃႈ လူဝ်ႇမီးႁႃႁၼ် ယဝ်ႉၵေႃႈ တတ်းယူႇတိၵ်းတိၵ်းၼၼ်ႉၼႃႇ။ ပေႃးမၼ်းသုတ်းသဵင်ႈၵႂႃႇမိူဝ်ႈလႂ်ၵေႃႈ မၼ်းတေႁွတ်ႈထိုင်ၵႂႃႇၵူၺ်းၼင်ႇၵဝ်ႇ။ ႁွင်ႉဝႃႈ ၼိရေႃးထၼႃႇ။ မိူၼ်ၼင်ႇၵၢၼ်သီႇပိူင်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃၼၵိတ်ႉၸ။ ႁဝ်းမီးၼႃႈတီႈပုၼ်ႈၽွၼ်းသၢမ်ပိူင်ၼႆႉၵူၺ်း။ ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ၽႃႇဝၼႃႇ သွၵ်ႈႁႃႁၼ်တုၵ်ႉၶသဵတ်ႈၸႃႇ။ တတ်ႉသၼၵိတ်ႉၸ ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းႁၼ်ယဝ်ႉ။ ပႁႃၼၵိတ်ႉၸ ပေႃးႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းႁၼ်ယဝ်ႉၵေႃႈ လူဝ်ႇတတ်းတိၵ်းတိၵ်း။ ဢၼ်တီႈဝႃႈ သၸိၵရၼၵိတ်ႉၸၼၼ်ႉလႄႈ ၼိရေႃးထသဵတ်ႈၸႃႇၼၼ်ႉ မၼ်းပဵၼ်ဢၼ်လဵဝ်ၵၼ်။ တီႈဢၼ်တုၵ်ႉၶမၼ်းသုတ်းသဵင်ႈၵဵင်ႈႁၢႆၵႂႃႇ တီႈၸဵပ်းသုတ်းသဵင်ႈၵဵင်ႈႁၢႆၵႂႃႇ တီႈဢတ်ႉတၼၼ်ႉ တူၵ်းပုတ်းၶၢတ်ႇၵႂႃႇ ယဝ်ႉၵေႃႈ ဝိၸိၵိတ်ႉသႃႇၼၼ်ႉ ၶၢတ်ႇတၢင်းလင်ၼၼ်ႉ ႁွင်ႉဝႃႈ ၵိလေႇသႃႇလူင်သွင်တူဝ်ၼႆႉ မၼ်းတေၶၢတ်ႇဢွၼ်တၢင်း။ မၼ်းတေဢမ်ႇၶၢတ်ႇၵႂႃႇလၢႆးလဵဝ် ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းတေဢမ်ႇၵႂႃႇၵမ်းလဵဝ်။ ႁဝ်းတေလႆႈၽိုၵ်းတႃႇတေတၢႆယူႇသီႇပွၵ်ႈ တေလႆႈၶၢမ်ႈမႄႈၼမ်ႉယူႇသီႇမႄႈ တေၵွႆးၵွႆးလႆႈႁဵတ်းၵျၢင်ႉတိုဝ်းၵမ်ၵႂႃႇ။ မၼ်းမိူၼ်မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈ ႁဝ်းလႆႈၵိုင်ႉၵၢင်ႉၶိုၼ်ႈၵမ်းလဵဝ်ဢမ်ႇလႆႈ။ ၵွပ်ႈပိူဝ်ႈႁဝ်းပဵၼ်ၵႃႈပၵတိသႃႇဝၵ တေလႆႈမီးပၢႆးႁတ်းႁၢၼ် မီးပၢႆးမေႃၸုၼ်ႉ မေႃဝၢင်းလႆႈသဵင်ႈသဵင်ႈ။ ဢမ်ႇဝႃႈတၢင်းၼွၵ်ႈလႄႈသင် တၢင်းၼႂ်းလႄႈသင် ဢၼ်ဝႃႈပႃႇရမီႇ ဢၼ်ဝႃႈၼၼ်ႉ မိူၼ်ၼင်ႇလွင်ႈတၢင်းၼွၵ်ႈၼၼ်ႉၼႃႇ လွင်ႈၸီႉၸဵမ်ၵူႈၸိူဝ်ႉၵူႈလွင်ႈ လွင်ႈယူႇလွင်ႈသဝ်းလွင်ႈသင်ၵေႃႈယဝ်ႉယႃႇ ႁဝ်းဝႃႈဢဝ်ဝုၼ်ၶမ်းၽြႃးပဵၼ်ၸဝ်ႈ ပဵၼ်တူဝ်တႅၵ်ႈဝႆႉၵွၼ်ႇ ၵေႃႈယႃႇၶၢမ်ႇၸုၼ်ႉပႅတ်ႈသဵင်ႈသဵင်ႈ လွင်ႈႁေႃလွင်ႈႁိူၼ်း လွင်ႈဢုတ်ႉၸႃႇငိုၼ်းၶမ်း လွင်ႈပေႃႈလွင်ႈမႄႈ လွင်ႈလုၵ်ႈလွင်ႈလၢင်း တင်းမူတ်းတင်းသဵင်ႈ ၼၼ်ႉမၼ်းပဵၼ်ၸီႉၸိမ်ႇၸူဝ်ႈၵႅပ်ႉဢွၼ်ႇၵမ်းလဵဝ် မၼ်းပဵၼ်ၸီႉၸိမ်ႇႁဵတ်းႁႂ်ႈထႃႇဝရလႆႈ မၼ်းဢဝ်ၵႂႃႇၽဝၸၢတ်ႈၼႃႈလႆႈၵေႃႈ ၵႅၼ်ႇၸဝ်ႈၸင်ႇတေယွမ်းၸုၼ်ႉပႅတ်ႈ မူတ်းမူတ်းသဵင်ႈသဵင်ႈ ပိူၼ်ႈၶႂ်ႈလႆႈၵေႃႈပၼ် ပိူၼ်ႈၶႂ်ႈဢဝ်ၵႂႃႇႁဵတ်းသင်ၵေႃႈပၼ်ဢဝ်ၵႂႃႇ ပေႃးလူႇယဝ်ႉၵေႃႈယဝ်ႉ တေႃႇၼင်ႇတူဝ်ၸႂ်ၸဝ်ႈၵဝ်ႇၵေႃႈ ၼင်ႇၼၼ်ၼင်ႇၵဝ်ႇ ဢမ်ႇသေလၢႆ ဢမ်ႇၵူဝ် တၢင်းတၢႆၼၼ်ႉ ဢမ်ႇၵူဝ် ၵွပ်ႈပိူဝ်ႈႁၵ်ႉသပ်ႉပၺ်ႇၺုတၺၢၼ်ႇ ႁၵ်ႉၼိပ်ႉပၢၼ်ႇၼၼ်ႉၼႃႇ ပေႃးဝႃႈတႄႉၵေႃႈ ၶႂ်ႈလႆႈၼိပ်ႉပၢၼ်ႇၼၼ်ႉၼႃႇ ၸင်ႇတေလႅၵ်ႈဢဝ် တၢၼ်ႇတေလႆႈၼိပ်ႉပၢၼ်ႇၼၼ်ႉၼႆႉၵေႃႈ မၼ်းၵေႃႈမီးသွင်တူဝ်ၼၼ်ႉၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတၼႆႉ မီးသွင်ပိူင်ၼႆႉ ၼႆႉ ပေႃးပွင်ႇၸႂ်သွင်ပိူင်ၼႆႉၵေႃႈ မၼ်းၵေႃႈၵႂႃႇလူမ်လူမ်ငၢႆႈငၢႆႈ ၼၼ်ႉၼႃႇ ၸင်ႇတေဝႃႈ ပေႃးမႃးထတ်းသၢင်တူၺ်းၼႂ်းလူၵ်ႈလေႃးၵ ၼႂ်းမိူင်းၶူင်းၵၢင်ႁဝ်း ၽွင်းယၢမ်းလဵဝ် ၵူၼ်းယူႇၸမ်ႁိမ်းႁွမ်းႁဝ်းလႄႈသင် ပီႈၼွင်ႉၸိူဝ်ႉၶိူဝ်းႁဝ်းလႄႈသင် တီႈဢၼ်ႁဝ်းမိုတ်ႈၵိူဝ်းယူႇၼၼ်ႉလႄႈသင် ၼုမ်ႇလႄႈသင် လဵၵ်ႉလႄႈသင် တိုၵ်ႉပဵၼ် ၵႃႈပၢၼ် ပထမဢယွႆႇလႄႈသင် တုတိယဢယွႆႇလႄႈသင် တတိယဢယွႆႇလႄႈသင် ဢမ်ႇဝႃႈၵူၼ်းယူႇႁိမ်းႁွမ်းၸမ်ႁဝ်း ပဵၼ်လုၵ်ႈပဵၼ်လၢၼ်ႁဝ်းၼၼ်ႉလႄႈသင် ပဵၼ်လၢၼ်ႁဝ်းၼၼ်ႉလႄႈသင် ႁွင်ႉဝႃႈ ၸႃႇတိတုၵ်ႉၶ ၼႆႉၵေႃႈ ႁဝ်းၵေႃႈ သမ်ႉၶိုၼ်းဢဝ်ယၢၼ်ႇယၵ်ႉတူၺ်းလီလီ ႁဝ်းဢၢပ်ႇ ႁဝ်းၵေႃႈ ၸိုဝ်ႈၵေႃႈထၢင်ႇဝႃႈ ႁဝ်းတေဢမ်ႇၶုၵ်းၸႂ်လႆႈၼင်ႇၵဝ်ႇ။ မိူၼ်ၼင်ႇၵူၼ်းပႆႇယၢမ်ႈမီးလုၵ်ႈမီးလၢၼ်ၼႆႉၵေႃႈ ၶတ်းၸႂ်ၶႂ်ႈႁႂ်ႈမီးလုၵ်ႈမီးလၢၼ် မိူၼ်ၼင်ႇ ႁဝ်းဝႃႈၵူၼ်းတႄႇၼႃႈႁိူၼ်းၼႆႉၵေႃႈ လီႁူႉၼင်ႇၵဝ်ႇၼႃႇ။ ဢမ်ႇႁူႉလႃးလႃးၼႆႉၵေႃႈ မၼ်းၵေႃႈဢမ်ႇႁႂ်ႈၵိူတ်ႇသင်ႇဝေႇၵ။ ပေႃးဢမ်ႇၸႂ်ႈ မၼ်းတေၸႂ်တိတ်းၸပ်းႁွႆႈ။ ပေႃးမိူဝ်ႈလႂ် ၽဝဢမ်ႇပႆႇသိမ်းၸၢတ်ႈတိူဝ်ႉတႄႉၼႆႉၵေႃႈ မၼ်းတေၵႂႃႇထူပ်းၺႃးတိၵ်းတိၵ်းဢႃႈ။ မၼ်းထူပ်းၺႃးမိူဝ်ႈၶၢဝ်းယၢမ်းၼုမ်ႇ ပထမဢယွႆႇၼႆႉၵေႃႈ တုတိယဢယွႆႇၸင်ႇၺႃး။ ပေႃးဢမ်ႇထူပ်းၺႃး တုတိယဢယွႆႇၼႆႉၵေႃႈ တတိယဢယွႆႇၸင်ႇၺႃးၼင်ႇၵဝ်ႇ။ ပေႃးဝႃႈမၼ်းႁွတ်ႈၸွတ်ႇထိုင်မႃး ပေႃးႁဝ်းဢမ်ႇၶႃႈၵၢမ်ႇ ဢၵျွင်းဝၼ်းလင်ၼၼ်ႉၼႆႉ ႁဝ်းသမ်ႉၶိုၼ်းဢဝ်ၵၢမ်ႇမႂ်ႇ သမ်ႉဢဝ်ၶိုၼ်းၵုသူဝ်ႇမႂ်ႇၼႆတႄႉၵေႃႈ မၼ်းၵေႃႈၸၢင်ႈမႃးယႃႉႁဝ်းၼင်ႇၵဝ်ႇ။ ၼႃႇ ၸွင်ႇတေဝႃႈ မၢင်မဵဝ်း တီႈလွင်ႈၵၢၼ်ၵူၼ်းၼႆႉၵေႃႈ သမ်ႉထုၵ်ႇလီႁူႉၼင်ႇၵဝ်ႇ။ ပေႃးဢမ်ႇႁူႉၼႆၵေႃႈ မၼ်းၵေႃႈ ဢမ်ႇပႆႇဢိမ်ႇပိူဝ်ႇၸၢၼ်ႈငၢႆႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ႁဝ်းဝႃႈဢဝ်ဝုၼ်ၶမ်းၽြႃးပဵၼ်ၸဝ်ႈ ႁဝ်းပဵၼ်တူဝ်တႅၵ်ႈ ႁဝ်းဝႃႈၽြႃးပဵၼ်ၸဝ်ႈ ၵူႈသူႇသူႇ ႁဝ်းဢၢၼ်ႇပိုၼ်းဢၼ်လႂ်ၵေႃႈယဝ်ႉယႃႇ ႁဝ်းလႆႈထွမ်ႇမႃးၵေႃႈယဝ်ႉ တိုၼ်းမီးလုၵ်ႈ တိုၼ်းမီးမေး တိုၼ်းမီးဝၢၼ်ႈ တိုၼ်းမီးမိူင်းၼႆႉ ၵွပ်ႈပိူဝ်ႈဝႃႈ လႆႈၸေးၸိမ်ႇပဵၼ်ၶုၼ် ၸေးၸိမ်ႇၼႂ်းၵႃႇမၵုင်ႇ ၵူႈၸိူဝ်ႉၵူႈလွင်ႈယဝ်ႉၼႆၵေႃႈ ဢၼ်တီႈပိူၼ်ႈပွႆႇယၢပ်ႇၵေႃႈ ပွႆႇလႆႈၼၼ်ႉၼႃႇ။ ပေႃးႁူႉလွင်ႈမၼ်းၵေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းဢမ်ႇထၢင်ႇယႂ်ႇ တေႁဵတ်းႁႂ်ႈႁဝ်း ဢမ်ႇၶႂ်ႈလႆႈထႅင်ႈ။ ပေႃးဢမ်ႇပဵၼ်ၸိူင်ႉၼၼ် ႁဝ်းႁဵတ်းတၢၼ်ႇႁိုဝ်ၵေႃႈလႆႈ ႁဵတ်းတႃႇၼလႄႈသင် ႁဵတ်းသီႇလလႄႈသင် ႁဵတ်းသမထလႄႈသင် ႁဵတ်းဝိပသ်သၼႃႇလႄႈသင် ၵႃႈၼႆႉ ပေႃးမၼ်းထိုင်တီႈထိုင်တၢင်းမႃးၼႆႉ ပေႃးမၼ်းထိုင်ၵိၼ်းဢူၵ်းၵိၼ်းၸႂ်မႃးၼႆႉ တေႃႇထိုင်ႁဝ်းသူႈသူႈ တေႃႇထိုင်ပေႃးလီပုတ်း ပေႃးလီၶၢတ်ႇၸႂ် ပေႃးလီယၢၵ်ႈလီယၢႆႈ ၸဵပ်းၶၢၼ်ၸႂ် ပေႃးတၢၼ်ႇၼႆႉ ဢမ်ႇပႆႇထူပ်းပႆႇၺႃးတီႈလႂ်တိူဝ်ႉ ၵႃႈၼႆႉ ႁဵတ်းႁႂ်ႈၸႂ်ႁဝ်း ယွတ်ႈယွၼ်ႇ လူတ်းလူင်းဝႃႈ ဢေႃႈ သင်ဝႃႈၵေႃႈဢမ်ႇလႆႈၽဝၸၢတ်ႈပၢၼ်ၼႆႉၵေႃႈ ၸၢတ်ႈၼႃႈၼႆႉ လီလႆႈယူႇယဝ်ႉၼႆႉ ပဵၼ်ၵူၼ်းၵေႃႈယင်းလီ ပဵၼ်ၽီၵေႃႈယင်းလီယူႇၼင်ႇၵဝ်ႇ ၼႆႉ ပွင်ႇဝႃႈ တၢင်းယိူင်းဢၢၼ်းႁဝ်းၼႆႉ မၼ်းလီတူၵ်းၵႂႃႇ။ ပေႃးႁဝ်းဢမ်ႇႁူႉလွင်ႈဢီႈသင်တႄႉတႄႉၼႆၵေႃႈ မၢင်မဵဝ်းၵေႃႈ သမ်ႉလီဢဝ်မႃးႁူႉယူႇၼင်ႇၵဝ်ႇ။ ပေႃးဢမ်ႇၸႂ်ႈတႄႉၼႆ ဝုၼ်ၶမ်းၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇႁေႃးဝႆႉၼင်ႇၵဝ်ႇ။ ပေႃးတေဝႃႈ ႁေႃးလွင်ႈဢၼ်ၸၢင်ႈတိုဝ်းၵမ် လွင်ႈဢၼ်တေပဵၼ်ပရမတ်ႉလူၼ်ႉလူၼ်ႉၼႆၵေႃႈ မၼ်းၵေႃႈပဵၼ်ပုၼ်ႈတႃႇၸၢင်ႈတိုဝ်းၵမ်။ ၵူၺ်းၵႃႈ မၼ်းမႃးယဝ်ႉတီႈဢၼ်ပရမတ်ႉသဵင်ႈသဵင်ႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈဢမ်ႇပႆႇႁွတ်ႈၸွတ်ႇထိုင်ၼႂ်းတူဝ်ပရမတ်ႉတႄႉတႄႉၼႆၵေႃႈ ၼႂ်းတူဝ်ပိၺၢပ်ႈ ၼႂ်းတူဝ်ပၺ်ႇၺၢပ်ႈၼၼ်ႉၵေႃႈ ထုၵ်ႇလီႁူႉယူႇ ၼႂ်းလွင်ႈတၢင်းၼွၵ်ႈလႄႈတၢင်းၼႂ်း။ ယၢင်ႇၼႆ ႁဝ်းဝႃႈ တုၵ်ႉၶတၢင်းၼွၵ်ႈ ဢၼ်ဝႃႈ ၸႃႇတိတုၵ်ႉၶ ၵိူတ်ႇမႃးၼႂ်းၶၢဝ်းတၢင်းတွင်ႉမႄႈ 8 လိူၼ် 9 လိူၼ် 10 လိူၼ် ပေႃးဢဝ်ၵူၼ်းလေႃးၵဝႃႈၵေႃႈ ပႆႇယၢမ်ႈမီးလုၵ်ႈၼႆၵေႃႈ ၶႂ်ႈမီးလုၵ်ႈ ဢူမ်ဢူမ်ၸူမ်းၸူမ်း မုင်ႈမွင်းဝႃႈ တေမီးဢမ်ႇမီး လိူၼ်လႂ်ယဝ်ႉၵေႃႈ လိူၼ်လႂ်ပူၼ်ႉၵႂႃႇ ပီလႂ်ပီလႂ်ပူၼ်ႉၵႂႃႇ တီႈလႂ်ပိူၼ်ႈဝႃႈ ယႃႈယႃလီ ၵေႃႈၵႂႃႇသွၵ်ႈႁႃမႃးၵိၼ် တီႈလႂ်ပိူၼ်ႈဝႃႈ ပဵၼ်တီႈထွတ်ႈတီႈမျၢတ်ႈ ၵွင်းမူးၼႆႉ ၸေႇတီႇၼႆႉ ၽြႃးသူၼႆႉ ၼမ်ႉလိၼ်ႁိၼ်ၽႃတီႈၼႆႈ ၽီတီႈၼႆႈ သၢင်တီႈၼႆႈ လီၼႆၵေႃႈ ဢွၼ်ၵႂႃႇ ၵႂႃႇယွၼ်းသူးတွင်း ၶႂ်ႈလႆႈလုၵ်ႈလႆႈလၢင်း ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵၵေႃႈ မၼ်းၵေႃႈပဵၼ်ထုင်းၸမ်မၼ်း။ ၵမ်းၼႆႉ ပေႃးလႆႈမႃးယဝ်ႉၼႆၵေႃႈ သမ်ႉႁူမ်ႁူမ်ၸူမ်းၸူမ်း မုင်ႈမွင်းလႆႈ လႆႈမႃးၵေႃႈ ႁူမ်ႁူမ်ၸူမ်းၸူမ်း မိူၼ်ၼင်ႇ ၵူၼ်းထဝ်ႈပႆႇယၢမ်ႈမီးလၢၼ်ၼႆၵေႃႈ တေလႆႈလၢၼ်မႂ်ႇၼႆၵေႃႈ ႁူမ်ႁူမ်ၸူမ်းၸူမ်းၼင်ႇၵဝ်ႇ။ တီႈဢၼ်မုၼ်ၶမ်းၽြႃးပဵၼ်ၸဝ်ႈဝႃႈၼၼ်ႉ မၼ်းသၢၼ်ၶတ်းၵၼ် သၢၼ်ၶတ်းၵပ်းလူၵ်ႈလေႃးၵ မၼ်းၸွမ်းလူၵ်ႈ မၼ်းႁွင်ႉဝႃႈ မၼ်းၸွမ်းၵသႄ မၼ်းၸွမ်းလွင်ႈတၢမ်ၼမ်ႉ မၼ်းသမ်ႉလႆၶိုၼ်ႈ မၼ်းလွင်ႈလူင်း မၼ်းသမ်ႉလႆၶိုၼ်ႈၼၼ်ႉ။ ၸွင်ႇတေဝႃႈ ၸႃႇတိတုၵ်ႉၶၼႆႉ မၼ်းတေႁၢဝ်ႈႁႅင်း ပေႃးတၢၼ်ႇၼိုင်ႈ ႁဝ်းဝႃႈ ၵူၼ်းဢၼ်ဢုပ်ႇၶွပ်ႇမၼ်းတႄႉၵေႃႈ မၼ်းၵေႃႈတိုၼ်းၸူမ်း ႁႂ်ႈတိုၼ်းၼၵ်းယူႇၼင်ႇၵဝ်ႇ ၵူၺ်းၵႃႈ မၼ်းၵေႃႈၸူမ်း တီႈဝႃႈ မၼ်းတေလႆႈလုၵ်ႈ မၢင်ပွၵ်ႈၵေႃႈ မၼ်းၼၵ်းၼၵ်းၵေႃႈ ၶၢၼ်ၸႂ်ယူႇ ၵူၺ်းၵႃႈၵေႃႈ ယိူၼ်ႉဢဝ် ၵွပ်ႈပိူဝ်ႈၶႂ်ႈလႆႈလုၵ်ႈ ၼႆႉၵေႃႈ တိုၼ်းၶီၵေႃႈ တိုၼ်းၸူမ်း ၼၼ်ႉၼင်ႇၵဝ်ႇ။ ၵေႃႈၼႆ ၵူၼ်းဢၼ်ယူႇတၢင်းၼႂ်းၼၼ်ႉၼႃႇ မၼ်းတေတုၵ်ႉၶၶၢၼ်ၸႂ် ပေႃးၵႃႈႁိုဝ်ၼႆႉ ၼွၼ်းၶူတ်ႉၶူၺ်ႇဝႆႉ ၼႂ်းၶၢဝ်းတၢင်း 9 လိူၼ် 10 လိူၼ် ၸွင်ႇတေဝႃႈ ၵၢၼ်တီႈႁဝ်းမႃးၵျၢင်ႉ တိုဝ်းၵမ်တြႃးၼၼ်ႉ ဢမ်ႇလူဝ်ႇၵူဝ်ၼၼ်ႉၼႃႇ။ လၢင်လၢႆၼႃႇရီႇ လၢင်လၢႆဝၼ်းၵေႃႈ ဢမ်ႇထုၵ်ႇလီၵူဝ်ၼၼ်ႉၼႃႇ မၼ်းၵေႃႈတၢႆၼင်ႇၵဝ်ႇ။ ၵေႃႈၼႆ သင်ဝႃႈမၼ်းတၢႆၼႆၵေႃႈ တၢႆတင်ႈတႄႇယူႇၼႂ်းတွင်ႉၼၼ်ႉ ၵေႃႈ ၸႃႇတိတုၵ်ႉၶ မၼ်းတေတုၵ်ႉၶၶၢၼ်ၸႂ်တၢၼ်ႇႁိုဝ်ၼႆ ႁဝ်းၵေႃႈသမ်ႉၶိုၼ်းလၢမ်းတူၺ်း ၵူၼ်းတီႈယူႇၼႂ်းတွင်ႉၼၼ်ႉ မႆႈၼႆႉ ႁွၼ်ႉၼႆႉ ၵတ်းၼႆႉ ၵေႃႈဢမ်ႇၸၢင်ႈလၢတ်ႈၸၢင်ႈဢုပ်ႇ ၼွၼ်းၶူတ်ႉၶူၺ်ႇဝႆႉ ၼႆႉ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶ ၵၢၼ်ၵိူတ်ႇၼၼ်ႉၵေႃႈ ပဵၼ်တုၵ်ႉၶ ၼႃႇ မိူၼ်ၼင်ႇတီႈၽြႃးပဵၼ်ၸဝ်ႈႁေႃးဝႆႉၼၼ်ႉၼႃႇ။ ၼႂ်းပုတ်ႉထဝႃႇၸႃႇၼၼ်ႉၵေႃႈ မီးဝႆႉယူႇ ပဵၼ်ၵႂၢမ်းသွၼ်ၽြႃးလွၼ်ႉလွၼ်ႉ။ မိူၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆ ၽီၼႃႇရၢႆးၵေႃႈ တေထၢမ်ၼင်ႇၵဝ်ႇဝႃႈၼႆ တီႈဝႃႈၶမ်းၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ မိူဝ်ႈႁဝ်းမီးလုၵ်ႈမီးလၢၼ် ၸွင်ႇသူႁၼ်ႁိုဝ် ၸႃႇတိတုၵ်ႉၶ ဢၼ်ဝႃႈၼၼ်ႉ ၵိူတ်ႇမႃးပဵၼ်ၵူၼ်းၼႆႉ တုၵ်ႉၶပေႃးၵႃႈႁိုဝ် ယူႇၼႂ်းတွင်ႉၼႆႉ ဢမ်ႇၸၢင်ႈဢုပ်ႇၸၢင်ႈလၢတ်ႈၸၢင်ႈၸႃ ဢမ်ႇၸႂ်ႈဝႃႈ ဝၼ်းသွင်ဝၼ်းလူး ၸႂ်ႉၶၢဝ်းယၢမ်းပဵၼ် ဢၢၼ်ႇႁူဝ် 9 လိူၼ် 10 လိူၼ် ၸင်ႇတေဢွၵ်ႇ။ မိူဝ်ႈၶၢဝ်းယၢမ်းၼၼ်ႉၼႆႉ ၸွင်ႇသူမီးသင်ႇဝေႇၵတြႃး ၸွင်ႇသူမီး ၵဝ်ၵေႃႈပဵၼ်ၼင်ႇၼႆၵူၺ်းၼင်ႇၵဝ်ႇ မိူဝ်ႈၵဝ်ယင်းတိုၵ်ႉယူႇၼႂ်းတွင်ႉၼၼ်ႉၵေႃႈ ၵဝ်တေဢမ်ႇယူႇဝဝ်ၵိၼ်ဝၢင်း ၼင်ႇဢၼ်ၽူႈလီၵူၼ်းမျၢတ်ႈၶဝ်ႁဵတ်းၼၼ်ႉ ၵဝ်တေႁဵတ်း လွင်ႈတႃႇၼ လွင်ႈယိုၼ်ႈပၼ်လႄႈသင် လွင်ႈသီႇလၵမ်သိၼ်ၼၼ်ႉလႄႈသင် တီႈဢၼ်ပိူၼ်ႈႁဵတ်းလႆႈယၢပ်ႇၼၼ်ႉ ယဝ်ႉၵေႃႈ လွင်ႈသမထလႄႈ ဝိပသ်သၼႃႇၼၼ်ႉလႄႈသင် ၼင်ႇႁိုဝ်လႄႈ ၵဝ်တေဢမ်ႇလႆႈတုၵ်ႉၶ ၵၢၼ်ၵိူတ်ႇၼႆႉ တုၵ်ႉၶပေႃးတၢၼ်ႇၼႆႉ လီၵူဝ်ၼႃႇ ဢမ်ႇလူင်ဢမ်ႇလိုမ်းလႄႈ ၶုၵ်းၸႂ်လႆႈ ၸၢင်ႈႁဵတ်းလွင်ႈတၢင်းလီ ၼႆႉၵေႃႈ သမ်ႉၶႂ်ႈယၢပ်ႇၼင်ႇၵဝ်ႇ။ ပေႃးႁဝ်းဢဝ်ၺၢၼ်ႇႁဝ်းဝူၼ်ႉတူၺ်းလီလီ ၵမ်းၼမ်ၼမ်တႄႉၵေႃႈ ပေႃးၶိင်ႇၶၢဝ်းယၢမ်းလူဝ်ႇဢွၵ်ႇမႃး လူဝ်ႇဢၢပ်ႈလိူၼ်ၼႆႉ ႁူမ်ၸူမ်းၸူမ်းၼႆႉ တၢၼ်ႇဝႃႈ ဢေႃႈ ပဵၼ်သင်ႇဝေႇၵတြႃး ပေႉလီၵူဝ်ၼႃႇ တင်းၸႃႇတိတုၵ်ႉၶၼႆႉ ၶၢၼ်ၸႂ်ပေႃးတၢၼ်ႇၼႆႉတၢၼ်ႇလိူဝ် တေတၢႆႁႃႉ တေလွတ်ႈႁႃႉ ဢမ်ႇပႆႇႁူႉလႆႈ မိူဝ်ႈမၼ်းပႆႇဢွၵ်ႇမႃးတိူဝ်ႉၼၼ်ႉ။ တွၼ်ႈၼင်ႇဢွၵ်ႇမႃးယဝ်ႉၼႆႉ ပတ်းပူဝ်လုမ်းလႃးဝႃႈ ၵူဝ်ဝႃႈပဵၼ်ဢႃႉၼႆႉ တႃမွတ်ႇၼႆႉ ၵေႃႈသမ်ႉတေလႆႈလူလုမ်းလႃးတူၺ်းဝႃႈ ၸွင်ႇမၼ်းမိူၼ်ပိူၼ်ႈၼႆႉ လၵ်ႉၶၼႃႇမၼ်း ၸွင်ႇမၼ်းတဵမ်ၼႆႉ ဢၼ်လႂ်တီႈမၼ်းၵိၼ်ထုၵ်ႇမႅၼ်ႈၵေႃႈ ဢၼ်တီႈပဵၼ်ၵူၼ်းတႃႇတေလဵင်ႉၼူမ်းပဵၼ်မႄႈၼၼ်ႉၵေႃႈ တေလႆႈၸႅင်ႈၵိၼ်ၸႅင်ႈဝၢၼ်ၼင်ႇၵဝ်ႇ။ ဢၼ်ၼႆႉ ၵူၼ်းၵိူတ်ႇၵေႃႈတုၵ်ႉၶ ၵူၼ်းဢုမ်ႈၼၼ်ႉၵေႃႈတုၵ်ႉၶ။ ၵူၺ်းၵႃႈ ၵမ်ႈၼမ်တႄႉၵေႃႈ တႃႇမၼ်းတေၵိူတ်ႇသင်ႇဝေႇၵတြႃးဝႃႈ ဢေႃႈ ၸၵ်းၵိူတ်ႇတႄႉ ပဵၼ်တုၵ်ႉၶၶၢၼ်ၸႂ်တႄႉ မၼ်းၵေႃႈမီး ၼိုင်ႈလၢၼ်ႉၼႆႉ တေမီးၼိုင်ႈၵေႃႉႁိုဝ် ၼၼ်ႉၵေႃႈမီးၼၼ်ႉၼႃႇ။ ၵူၺ်းတႄႉၵေႃႈ ဢၢပ်ႈတေမီးၼၼ်ႉၼႃႇ။ ၵေႃႈၼႆ ပေႃးထိုင်လိူၼ်မႃးၼႆႉ ႁဝ်းဝႃႈ ပေႃးၵူၼ်းယိင်းၼႆႉ ဝႃႈဢဝ်ပူၼ်ႉၵႂႃႇဢိတ်းၼိုင်ႈၼႆႉ ပေႃးဝႃႈ ထႃႈတၢမ်ထုင်းၸၢမ်ႇ ၽိင်ႈထုင်း ၵမ်ႈၼမ် တီႈပိူၼ်ႈႁဵတ်းၵၼ်ၵႃႈ ၽိင်ႈထုင်းၶွင်ၵူၼ်းတႄႉၵေႃႈ ပေႃးဝႃႈၵူၼ်းယိင်းၼႆႉ လူဝ်ႇဢဝ်လိူဝ်ဝႃႈ ပေႃးယွမ်းၼႆႉ မၼ်းပေႃးတဵမ်မၼ်းၼႃႇ။ ၵူၼ်းယိင်းၼႆႉ လူဝ်ႇဢဝ်လိူဝ်ဝႆႉ ပူၼ်ႉယူႇ 30 ဝၼ်းပၢႆပၢႆ 30 31 32 ဝၼ်း ၸိူင်ႉၼႆ။ ၵူၼ်းၸၢႆးႁႂ်ႈတေလႆႈဢဝ်ယွမ်းဢႃႈ ပေႃးလိူဝ်ႁႂ်ႈမၼ်းလီၼၼ်ႉၼႃႇ ၵူၼ်းၸၢႆး 27 ဝၼ်းၼႆႉ 28 ဝၼ်းၼႆႉ 29 ဝၼ်း ယႃႇပေမၼ်းတဵမ် 30 ဝၼ်းၼၼ်ႉၼႃႇ။ ယႃႇပေမၼ်းပူၼ်ႉၼႃႇ ပေႃးတဵမ်ၵေႃႈ ယႃႇပေမၼ်းပူၼ်ႉ။ ၼၼ်ႉပဵၼ်ထုင်းၸၢမ်ႇၶွင်ပိူၼ်ႈႁဵတ်းၵၼ်မႃး ၽိင်ႈထုင်းတီႈမီးဝႆႉၼၼ်ႉၵႃႈ။ ၵေႃႈၼႆ ပေႃးထိုင်ၵိၼ်ၶၢဝ်းယၢမ်းၼၼ်ႉမႃးၼႆႉ သမ်ႉဢၢပ်ႈလိူမ် ႁဵတ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ႁၢင်ႈလီႁၢင်ႈငၢမ်း ႁဵတ်းၵူႈၸိူဝ်ႉၵူႈလွင်ႈ ၵိၼ်ပျေႃႇၵူႈၸိူဝ်ႉၵူႈမဵဝ်း ႁူမ်ၸူမ်းၼႆႉ ႁပ်ႉတွၼ်ႈဝၼ်းဢၢပ်ႈလိူၼ်ၼႆႉ။ မိူဝ်ႈၶၢဝ်းယၢမ်းၼၼ်ႉၼႆႉ ၼႆႉၵေႃႈ ႁဝ်းမိူၼ်ႁဝ်းႁၼ်မႃးတႂ်ႈတႃၼၼ်ႉၼႃႇ မၼ်းၵေႃႈပိူင်ႈၵၼ်ယူႇ။ တြႃးလႄႈ ဢၼ်ဢမ်ႇတြႃးၼႆႉ မၼ်းၵေႃႈပိူင်ႈၵၼ်ယူႇ။ ပေႃးဝႃႈပဵၼ်တြႃးတႄႉ ႁၼ်ဢၼ်လႂ်ၵေႃႈ မၼ်းပဵၼ်သင်ႇဝေႇၵ ႁၼ်ဢၼ်လႂ်ၵေႃႈ မၼ်းပဵၼ်ထမ်း ပဵၼ်ထမ်ႇမတြႃးသဵင်ႈသဵင်ႈ။ ပေႃးဢဝ်မႃးဝူၼ်ႉတူၺ်းၵႃႈ ၶႅၼ်းတေႃႈ ႁဝ်းတေဝူၼ်ႉတၢင်ႇၸိူဝ်ႉတၢင်ႇလွင်ႈ ဢမ်ႇလူဝ်ႇဝူၼ်ႉတီႈၵႆဢႃႈ ဝူၼ်ႉတီႈႁိမ်းႁွမ်း တီႈၸမ်ၸမ် တီႈမၼ်းပဵၼ်သဵတ်ႈၸႃႇ တီႈဢၼ်မၼ်းပႅတ်ႉလႅၼ် မၼ်းမၢၼ်ႇတႄႉတႄႉ မၼ်းၵေႃႈသမ်ႉၸႂ်ႈတႄႉ ၸူဝ်ႈၼႆႉ ၸွင်ႇမၼ်းၶုၵ်းၸႂ်လႆႈႁိုဝ်။ ၼႆႉၵေႃႈသမ်ႉလီဝူၼ်ႉယူႇၼင်ႇၵဝ်ႇ။ ၵမ်းၼႆႉ ၸရႃႇတုၵ်ႉၶၼႆႉ ၸရႃႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ထဝ်ႈႁူဝ်ႁွၵ်ႇႁူဝ်သႃး ထဝ်ႈၵႄႇ ဢႃႇယု 60 70 80 ၼႆႉ ၵွႆးဝႃႈၸရႃႇ ဢမ်ႇၸႂ်ႈ။ ႁဝ်းဝႃႈ ၵိူတ်ႇမႃး 1 ဝၼ်းၼႆၵေႃႈ ထဝ်ႈၵႄႇလိူဝ်ဢၼ်ၵူၼ်းယူႇၼႂ်းတွင်ႉ ႁွင်ႉဝႃႈၸရႃႇဢဝ်ၼၼ်ႉ ဢမ်ႇၸႂ်ႈဝႃႈထဝ်ႈ ၵွႆးဝႃႈၸရႃႇ ဢမ်ႇၸႂ်ႈ။ ၵေႃႈၼႆ ႁဝ်းဝႃႈ မွင်းလိူၼ်တဵမ်လိူၼ် ပေႃးတဵမ်လိူၼ်ယဝ်ႉၼႆ မႄႈၵေႃႈၸူမ်းမႃး တေလႆႈၵိၼ်လၢႆၸိူဝ်ႉလၢႆလွင်ႈလၢႆမဵဝ်းၼၼ်ႉၼႃႇ ဢူတ်းယိူၼ်ႉမႃး မဵဝ်းဢၼ်ၽဵတ်းဢၼ်ႁိုၼ်း မဵဝ်းဢၼ်မၵ်းဢၼ်လွင်း ၸိူဝ်းၼႆႉၵေႃႈ ပေႃးဢမ်ႇလႆႈၵိၼ်ၼၼ်ႉၼႃႇ ဢူတ်းတုၵ်ႉဢူတ်းယၢပ်ႇ ယိူၼ်ႉတုၵ်ႉယိူၼ်ႉယၢပ်ႇ ပေႃးတၢၼ်ႇၼၼ်ႉတၢၼ်ႇလိူဝ်ၼႆႉ ႁဝ်းမႃးဝူၼ်ႉ မၼ်းပဵၼ်တြႃးသဵင်ႈသဵင်ႈဢႃႈ။ ပေႃးႁဝ်းမေႃဝူၼ်ႉၼႆႉ ဢၼ်လႂ်ဝႃႈမၼ်းပဵၼ်တြႃးၼႆႉ မၼ်းမီး ပေႃးႁဝ်းမေႃဢဝ်ႁဵတ်းပဵၼ်တြႃးၵႃႈ ၶႅၼ်းလႄႈ ႁဝ်းတေဝူၼ်ႉတီႈဢၼ်မၼ်းလႆႈလွင်ႈလႆႈတႃ တီႈႁဵတ်းႁႂ်ႈႁဝ်းပဵၼ်ၽဝမႂ်ႇ ႁဵတ်းႁႂ်ႈႁဝ်းပေႃးမေႃဢိမ်ႇမေႃဝိူဝ်ႇ မေႃၸၢၼ်ႈမေႃၼၢႆႇ မိူၼ်ၼင်ႇမႃဢမ်ႇႁူႉၸၵ်းၶီႈ ၵိၼ်ၶီႈယူႇတိၵ်းတိၵ်းၼၼ်ႉ မၼ်းမိူၼ်ၼင်ႇၼၼ်ၼႃႇ ၵၢင်ၵၢင်မဝ်းမဝ်း ဝႃႈဝႃႈယွင်ႇယွင်ႇယူႇတိၵ်းတိၵ်းၼၼ်ႉ ၼႂ်းလေႃးၵၼႆႉ မၼ်းပဵၼ်ၼင်ႇၼၼ်။ ၼႆႉႁဝ်းဝႃႈၸရႃႇ ၵေႃႈၼႆ ပေႃးဝႃႈ 3 လိူၼ် 2 လိူၼ် 3 လိူၼ်မႃးယဝ်ႉၼႆ မုင်ႈမွင်းႁႂ်ႈမၼ်းၶွမ်ႈ ပေႃးမုင်ႈမွင်းႁႂ်ႈမၼ်းၶွမ်ႈယဝ်ႉၼႆ မုင်ႈမွင်းႁႂ်ႈမၼ်းၵၢၼ်း ၼႆႉႁဝ်းဝႃႈၸရႃႇ မၼ်းၵေႃႈတုၵ်ႉၶၶၢၼ်ၸႂ် ပေႃးတွၼ်ႈၼၼ်ႉ မိူဝ်ႈတိုၵ်ႉဢွၼ်ႇလဵၵ်ႉယူႇၼၼ်ႉၼႆၵေႃႈ ၸၢင်ႈလၢတ်ႈ ၸၢင်ႈဢုပ်ႇတေႃႇတႄႉႁႆႈ ပေႃးၶႂ်ႈယၢၵ်ႇၼူမ်းၵေႃႈႁႆႈၵိၼ်ၼႄႇ။ ပေႃးဝႃႈတေႃႇထိုင်ဢႃႇယု မေႃၵၢၼ်း မေႃယၢင်ႈ မေႃပႆမႃး ၼႆႉ ၶၼ်ႇထႃႇၼႆႉ ၵေႃႈမိူၼ်ငၢႆႈ တုၵ်ႉၶၶၢၼ်ၸႂ် ယူႇတီႈတႄႉ ပဵၼ်ၶွင်ၼၵ်းလူင်ဢႃႈ ဝႃႈၼၼ်။ မဵဝ်းၽိင်ႈထုင်းလုၵ်ႈဢွၼ်ႇၼႆႉ တင်ႈတႄႇ 1 လိူၼ် တေႃႇထိုင် 1 ပီၼႆႉ လူဝ်ႇႁူႉၸၵ်းႁႆႈၵိၼ်ၼူမ်းၵၼ်ၼႃႇ ၶႂ်ႈယၢၵ်ႇၼူမ်း ပေႃးထိုင်ၵိၼ်ၶၢဝ်းယၢမ်းလူဝ်ႇၵိၼ်ၼႆၵေႃႈ ႁႆႈၼႃႇ ပေႃးယဝ်ႉၶီႈယဝ်ႉၵေႃႈႁႆႈၼႃႇ ပေႃးၶႂ်ႈယၢၵ်ႇထႅင်ႈၵေႃႈ သမ်ႉႁႆႈၵိၼ်ၼႃႇ ဢၼ်ၼႆႉမၼ်းပဵၼ်ထုင်းၸၢမ်ႇၶွင်လုၵ်ႈဢွၼ်ႇ။ ၵမ်းၼႆႉ ပေႃးဝႃႈယႂ်ႇမႃး မွၵ်ႈပီပၢႆထိုင် 2 ပီယဝ်ႉၼႆ ၶႂ်ႈယၢၵ်ႇၶဝ်ႈမုၼ်း ၵမ်းၼႆႉ ၶႂ်ႈယၢၵ်ႇၶဝ်ႈမုၼ်း ၶဝ်ႈပွၵ်ႉ ဢၼ်ႁွမ်ႁွမ် ဢၼ်ၼူၼ်းၼူၼ်း ၵွပ်ႈဝႃႈ ၶဵဝ်ႈမၼ်းယင်းပႆႇၵႅၼ်ႇၶႅင်တိူဝ်းၼၼ်ႉၼႃႇ။ မၼ်းၵေႃႈၶႂ်ႈယၢၵ်ႇဢၼ်ၼူၼ်း ဢၼ်သင် ဢၼ်တီႈမၼ်းလီၵိၼ်။ ၼူမ်းတႄႉ ၵိၼ်တိၵ်းတိၵ်း ၵိၼ်ၼူမ်းမႄႈတိၵ်းတိၵ်းၵေႃႈ မၼ်းၵေႃႈဢိမ်ႇမိူၼ်ၼင်ႇၵဝ်ႇ။ မၼ်းၵေႃႈ ပေႃးထိုင်ၶၢဝ်းယၢမ်းပီပၢႆ 2 ပီမႃးၵေႃႈ ပိူၼ်ႈၵေႃႈတိုတ်းၼူမ်းၵၼ်ၼၼ်ႉၼႃႇ။ ၸင်ႇလႆႈပၼ်ၵိၼ် ၼူမ်းတီႈပိူၼ်ႈႁဵတ်းမႃး ၶဝ်ႈမုၼ်း ၶဝ်ႈပွင်း တီႈဢၼ်မၼ်းၶႅင်ၼၼ်ႉ ၸူဝ်ႈပီပၢႆ တေႃႇထိုင် 2 ပီ။ ၵမ်းၼႆႉ ပေႃးယၢင်ႈၶဝ်ႈမႃး 3 ပီၼႆႉ ၶႂ်ႈၵိၼ်မၢၵ်ႇမႆႉၼၼ်ႉၼႃႇ မဵဝ်းမၢၵ်ႇမႆႉ ၶဵဝ်ႈၼႆႉ မၼ်းၶႅင်မႃးယဝ်ႉၼႃႇ ၶႂ်ႈၶူပ်းဢဝ်ဢႃႈ။ ၵုမ်ႇၵႂႃႇၵိၼ်ဢၼ်ၼူၼ်းယူႇတိၵ်းတိၵ်းၵေႃႈ ႁူႉလႆႈၸၢမ်းတူၺ်းလွင်ႈၶဵဝ်ႈၼၼ်ႉ။ ၵမ်းၼႆႉ ပေႃးထိုင် 2 ပီ 3 ပီ 2 ပီပၢႆ 3 ပီမႃးၼႆႉ ၶဵဝ်ႈမၼ်းၵႅၼ်ႇၶႅင်ယဝ်ႉၼႃႇ။ ပေႃးၶဵဝ်ႈမၼ်းၵႅၼ်ႇၶႅင်ယဝ်ႉၼႆၵေႃႈ ၶႂ်ႈၵိၼ်ဢႃႈ။ ၶႂ်ႈၵိၼ်ဢၼ်ပဵၼ်မၢၵ်ႇမႆႉ ၶႂ်ႈၶူပ်း သဵင်မေႃး ပုပ်ႉပုပ်ႉၽၢပ်ႉၽၢပ်ႉ။ ၼႆႉႁဝ်းဝႃႈ လွင်ႈၵၢၼ်ၵူၼ်း တႃႇမၼ်းတေပဵၼ်ၽဝၶိုၼ်ႈၼိုင်ႈၵေႃႉၼႆႉ တေႃႇထိုင်ပေႃးထဝ်ႈ တေႃႇထိုင်ပေႃးတၢႆတႄႉၵေႃႈ ဢမ်ႇငၢႆႈငၢႆႈ။ မၼ်းတိတ်းၼႂ်းၵၢၼ်ၵိၼ် ၵၢၼ်ယူႇ ၵၢၼ်သဝ်းၼၼ်ႉၼႃႇ၊ မၼ်းႁဵတ်းႁၢင်ႈသၢင်ႈပွင်မႃး တင်ႈတႄႇႁဝ်းၵိူတ်ႇ ႁူႉၵႂၢမ်းမႃး တေႃႇထိုင်ပေႃးမေႃၵိၼ်။ ၵေႃႈၼႆ ပေႃးထိုင်ဢႃႇယု 4 ၶူပ်ႇ 4 ပီမႃးၼႆႉၵေႃႈ ၸိူၵ်ႈတၢင်းလဵၼ်ႈၼႃႇ ၵေႃႈၼႆ မဵဝ်းဢၼ်ပိူၼ်ႈပၼ်ႇလဵၼ်ႈ လုၵ်ႈဢွၼ်ႇလဵၼ်ႈၼၼ်ႉၼႃႇ ပဵၼ်ဝူဝ်းပဵၼ်ၵႂၢႆးဝႃႈ ပဵၼ်ၵႂၢင်ပဵၼ်ၽၢၼ်းဝႃႈ ၸိူင်ႉၼႆ ၸိူၵ်ႈလဵၼ်ႈၶွင်လဵၼ်ႈ ၶွင်ပျေႃႇၶွင်မူၼ်ႈ တီႈဢၼ်မဵဝ်းလုၵ်ႈဢွၼ်ႇလဵၼ်ႈ ၵေႃႈၶဝ်ၵေႃႈၸိူၵ်ႈၼၼ်ႉၼႃႇ ဢဝ်ၵႆႇဢဝ်သင်မႃးတေႃႇၵၼ်ၼႃႇ သင်ဢဝ်ဝူဝ်းဢဝ်ၵႂၢႆးမႃးလဵၼ်ႈၵၼ်ၼႃႇ ပိူၼ်ႈႁဵတ်းမႃးမိူဝ်ႈလဵဝ်ၼၼ်ႉၼႃႇ။ ၵူႈပွၵ်ႈၼႆႉ ပိူၼ်ႈဢဝ်လိၼ်ႁဵတ်း မိူဝ်ႈလဵဝ်ၼႆႉ ပိူၼ်ႈလေႃႇပဵၼ်ယၢင်ၵေႃႈ ဢဝ်ႁဵတ်းၼၼ်ႉၼႃႇ တႄႉၵေႃႈလဵၼ်ႈၵႃးလဵၼ်ႈဢီႈသင်ဢႃႈ ၸိူင်ႉၼႆ တီႈပိူၼ်ႈႁဵတ်းမႃးမိူဝ်ႈလဵဝ် ၼႆႉၵေႃႈ မၼ်းပဵၼ်ၽဝလုၵ်ႈဢွၼ်ႇ။ ၵေႃႈၼႆ တေႃႇထိုင် 4 ပီ ထိုင် 5 ပီၼႆႉၵေႃႈ ႁူႉၸၵ်းမိူဝ်ႈၶႂ်ႈၵိၼ်ၵေႃႈ ၵမ်းၼႆႉ ၵိၼ်ဢီႈသင်ၵေႃႈ ဝၢၼ်သဵင်ႈသဵင်ႈဢႃႈ၊ ႁဵတ်းၽၵ်းဢၼ်လႂ်ၵေႃႈ ဢၢပ်ႈတီႈဝၢၼ်သဵင်ႈသဵင်ႈ၊ ၵိၼ်ဢၼ်လႂ်ၵေႃႈ ၵုမ်ႇၵၼ်ဢုပ်ႇၵိၼ် ၵိၼ် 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 တွင်ႉပေႃးၵႆ ပေႃးဢမ်ႇၸၢင်ႈၵိၼ် ထႅင်ႈၼၼ်ႉ။ ဢၼ်ၼႆႉပဵၼ်ထုင်းၸၢမ်ႇလုၵ်ႈဢွၼ်ႇ။ ၵေႃႈၼႆ တေႃႇထိုင် 6 ပီၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃး 5 ပီပၢႆ 6 ပီမႃးယဝ်ႉၼႆၵေႃႈ ၸူမ်းယူႇဢၼ်ပိူၼ်ႈႁဵတ်းပွႆးႁဵတ်းလၢမ်းၼႆသင်ၸိူဝ်းၼႆႉ၊ ပိူၼ်ႈႁုၼ်ႉႁုၼ်ႉၶူဝ်ၶူဝ် ပိူၼ်ႈႁွင်ႉၽဵင်းႁွင်ႉၵႂၢမ်းဢီႈသင်ၸိူဝ်းၼႆႉ ၶႂ်ႈႁူႉၶႂ်ႈႁၼ်မႃးၵေႃႈၼႆ။ ဢေႃႈ ၼႆႉပိူၼ်ႈႁဵတ်းမဵဝ်းဢီႈသင် ၼႆႉပိူၼ်ႈႁဵတ်းမဵဝ်းဢီႈသင် မေႃႁူႉမေႃထၢမ်မႃး ပေႃးဢႃႇယု 5 ပၢႆ 6 ပီ 5 6 ပီပၢႆ 5 ပီပၢႆ 6 ပီမႃး မၼ်းၵေႃႈယဝ်ႉတႄႉဝႃႈ တေႃႇထိုင်ပေႃးယဝ်ႉသုတ်းၸူဝ်ႈၵႂႃႇတိၵ်းတိၵ်းၼၼ်ႉၼႃႇ။ တေႃႇထိုင်ဢႃႇယုပေႃး 16 17 ပေႃး 16 17 မႃးၼႆႉၵေႃႈ ႁူႉၸၵ်း ပေႃး 15 14 15 မႃးသေၼႆႉၵေႃႈ ႁူႉၸၵ်း လူလုမ်းလႃးတူဝ်ၸဝ်ႈၵဝ်ႇ မေႃလုမ်းလႃးတူဝ်ၸဝ်ႈၵဝ်ႇ ဢၼ်လႂ်မၼ်းလီ ၶႅမ်ႉသိူဝ်ႈၽႃႈ ဢၼ်လႂ်မၼ်းလီ ၼမ်ႉႁွမ်ဢၼ်လႂ်မၼ်းလီၵေႃႈ လူဝ်ႇထုၵ်ႇလူဝ်ႇတႃး လူဝ်ႇၼုင်ႈလူဝ်ႇဝႆ။ ၵေႃႈၼႆ ပေႃးဢႃႇယု 15 16 16 ပူၼ်ႉ 17 ၵႂႃႇၼႆၵေႃႈ ပဵၼ်ဝၢဝ်ႇပဵၼ်သၢဝ်မႃးၵေႃႈ မဵဝ်းဢၼ်ၶွင်ၵိၼ်ၶွင်ဝႃႈ ဢၼ်ထွမ်ႇဢၼ်ႁၼ်ဢၼ်တူၺ်းတႄႉၵေႃႈ မၼ်းၵေႃႈ ၸႂ်ႉၸေးၸိမ်ႇမၼ်းၼႆႉ ၵေႃႈၼႆ သမ်ႉၶႂ်ႈလႆႈဢႃႈ ၵမ်းၼႆႉ ပေႃးတူၺ်းဢၼ်ႁၢင်ႈလီႁၢင်ႈငၢမ်းၼႆၵေႃႈ ၶႂ်ႈလႆႈၵေႃႉ ၶႂ်ႈလႆႈၵူႈ။ ပေႃးပဵၼ်ၵူၼ်းၸၢႆးၼႆၵေႃႈ ၶႂ်ႈလႆႈမေး၊ ပေႃးပဵၼ်ၵူၼ်းယိင်းၼႆၵေႃႈ ၶႂ်ႈလႆႈပူဝ်။ ႁူႉၸၵ်းတၢင်းႁၵ်ႉ ႁူႉသင်မႃး ၼႆႉ ႁဝ်းဝႃႈလွင်ႈပၢၼ်ၼုမ်ႇ။ ၵေႃႈၼႆ တေႃႇထိုင်ပေႃးဢၼ်ၼႆႉ ၸွင်ႇလီဝႃႈ ႁၵ်ႉၵေႃႈ မၼ်းပဵၼ်တုၵ်ႉၶ၊ ႁၵ်ႉယဝ်ႉ ဢမ်ႇလႆႈၵေႃႈ ပဵၼ်တုၵ်ႉၶ၊ ဢၼ်ဢမ်ႇႁၵ်ႉ ဢမ်ႇလႆႈယူႇၼႆၵေႃႈ ပဵၼ်တုၵ်ႉၶၼႆႉ မၼ်းၶဝ်ႈၼႂ်းသဵတ်ႈၸႃႇသဵင်ႈသဵင်ႈၼၼ်ႉၼႃႇ။ ဢၼ်ႁဝ်းၸိူၵ်ႈပေႃႈမႄႈ ႁဝ်းဢမ်ႇၸိူၵ်ႈၼႆၵေႃႈ ပဵၼ်တုၵ်ႉၶ၊ ဢၼ်ပေႃႈမႄႈၸိူၵ်ႈ ႁဝ်းဢမ်ႇၸိူၵ်ႈၼႆၵေႃႈ ပဵၼ်တုၵ်ႉၶ။ ၸိူၵ်ႈၵၼ်သေတႃႉၼႆၵေႃႈ မၼ်းၵေႃႈတိုၼ်းမီးဢၼ်လွင်ႈၸိူၵ်ႈယူႇသေတႃႉ ထိုင်ပေႃႈထိုင်မႄႈၸိူၵ်ႈၵၼ်ယူႇသေတႃႉၼႆၵေႃႈ မၼ်းၵေႃႈမိူၼ်ၼင်ႇၸင်းၵၼ်ၵူၺ်းၼင်ႇၵဝ်ႇ။ မိူဝ်ႈဢမ်ႇပႆႇလႆႈၵၼ်ၼႆႉ ၶုၵ်းၸႂ်လႆႈၵၼ် ယူႇပေႃးဢမ်ႇလႆႈ ၵိၼ်ပေႃးဢမ်ႇလႆႈၼင်ႇၵဝ်ႇ။ ၵေႃႈၼႆ ပေႃးလႆႈၵၼ်မႃးယဝ်ႉၼႆၵေႃႈ မီးၼႃႈႁေႃတေႃႇႁိူၼ်း ႁဵတ်းႁဵတ်းသၢင်ႈသၢင်ႈၵႂႃႇ။ ပေႃးဢမ်ႇမီးပိင်ႇၺႃႇတၢင်းႁူႉႁၼ်ၼႆၵေႃႈ ၵႆႉၵႂႃႇၵႆႉမႃး ဢမ်ႇမွၵ်ႇဢမ်ႇၵၢဝ်ႇဢမ်ႇသင် ယူႇတၢမ်းၽိင်ႈထုင်းတီႈပိူၼ်ႈႁဵတ်းဝၢင်းဝႆႉၼႆၵေႃႈ မၼ်းၵေႃႈၸၢင်ႈၽိတ်းၸၢင်ႈပိူင်ႈၵႂႃႇ။ ႁဵတ်းႁိုဝ်ၵႂႃႇၵေႃႉတီႈ ႁဵတ်းႁိုဝ်ၵႂႃႇၵေႃႉတၢင်း တႄႉၵေႃႈ ႁၵ်ႉၵၼ်ၵႂႃႇၸွမ်းၵၼ်ၼႆ ၽၢတ်ႇယၢၼ်ပေႃႈမႄႈပီႈၼွင်ႉၵႂႃႇ ၵူႈတီႈၵူႈတၢင်း။ ၵေႃႈၼႆ ထိုင်တေႃႇထိုင် ပေႃးမီးလုၵ်ႈမီးလၢင်းမႃးၼႆၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ။ တူဝ်ၵေႃႉလဵဝ်ၼႆႉ မၼ်းဢမ်ႇလႆႈၼႃႇ ၵမ်းၼႆႉ လူဝ်ႇလႆႈမီးသွင်ၵေႃႉ ပိုင်ႈဢိင်ပေႃႈမႄႈ။ ၵေႃႈၼႆ ပေႃးမီးလုၵ်ႈမီးလၢၼ်မႃးၼႆၵေႃႈ တေလႆႈလဵင်ႉလုၵ်ႈလဵင်ႉလၢၼ် ႁႃတၢင်းတုၵ်ႉၶၼႆႉ ႁဝ်းဝႃႈ ပေႃးႁႃတၢင်းလဵင်ႉသူပ်းလဵင်ႉတွင်ႉလဵင်ႉသႆႈ လၢႆၵေႃႉလၢႆၽၢႆႇ ႁၼ်ပိူၼ်ႈမီးဢၼ်လႂ်ၵေႃႈၶႂ်ႈမီး၊ ႁၼ်ပိူၼ်ႈမီးလူတ်ႉမီးၵႃးၶႂ်ႈမီး၊ ႁၼ်ပိူၼ်ႈမီးႁႆႈမီးၼႃးၶႂ်ႈမီး၊ ႁၼ်ပိူၼ်ႈမီးႁိူၼ်းႁၢင်ႈလီႁၢင်ႈငၢမ်းၵေႃႈၶႂ်ႈမီး။ ၼႆႉၵေႃႈ တေလႆႈႁႃတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်။ ယဝ်ႉတႄႉဝႃႈ ပိင်ႇၺႃႇတၢင်းႁူႉဢၼ်လႂ်တီႈမီးဝႆႉ ပိင်ႇၺႃႇတၢင်းႁူႉၵူၼ်းၼၼ်ႉၼႆႉၵေႃႈ မၼ်းမီးလၢႆၸိူဝ်ႉလၢႆလွင်ႈ တီႈယၢမ်ႈဝႃႈမႃးသေႇသေႇ။ ပေႃးဢမ်ႇမီးပိင်ႇၺႃႇသင်လႃးလႃးၼႆၵေႃႈ ႁႃဝၼ်းလႂ်ၵိၼ်ဝၼ်းၼၼ်ႉယဝ်ႉၵႂႃႇ။ ပေႃးဢမ်ႇႁႃ ႁႃမိူဝ်ႈၼႆႉ တေလႆႈၵိၼ်မိူဝ်ႈၼႆႉ၊ ပေႃးမိူဝ်ႈၽုၵ်ႈဢမ်ႇႁႃၵေႃႈဢိုပ်းဢႃႈ။ ၼႆႉမၼ်းၵေႃႈယဝ်ႉတႄႉပိင်ႇၺႃႇၶွင်ၵူၼ်း ဢမ်ႇမိူၼ်ၵၼ်။ မၢင်ၵေႃႉႁႃ 1 ဝၼ်း ႁႃၵုမ်ႇ 3 ဝၼ်း၊ မၢင်ၵေႃႉႁႃ 1 ဝၼ်း ႁႃၵုမ်ႇ 1 ဝူင်ႈ၊ မၢင်ၵေႃႉႁႃ 1 ဝၼ်း ႁႃၵုမ်ႇ 1 လိူၼ်၊ မၢင်ၵေႃႉႁႃ 1 ဝၼ်း ႁႃၵုမ်ႇ 1 ပီ၊ ႁႃ 1 ဝၼ်း ၵုမ်ႇပဵၼ် 10 10 ပီ၊ ႁႃ 1 ဝၼ်း ႁႃၵုမ်ႇတေႃႇၸူဝ်ႈၼႆၵေႃႈမီး။ မၼ်းယဝ်ႉတႄႉဝႃႈ ပၢႆးမၢၵ်ႈမီး ပၢႆးတၢင်းႁူႉ ၽူႈသုတႃႉၶွင်ၽႂ်ၶွင်မၼ်း ပိင်ႇၺႃႇၽႂ်လဵင်ႉၸႂ်မၼ်းၼၼ်ႉ။ ၵူၺ်းၵႃႈ ႁႃဢီႈသင်တၢၼ်ႇယၢဝ်းၵေႃႈယဝ်ႉ မၼ်းၵေႃႈဢမ်ႇပူၼ်ႉတၢင်းတုၵ်ႉၶ။ ပေႃးႁဝ်းဢဝ်ၺၢၼ်ႇပိင်ႇၺႃႇႁဝ်းတူၺ်းတႄႉၵေႃႈ မၼ်းႁႃဝၼ်းပဵၼ်ၽိင်ႈထုင်းၶွင်ၵူၼ်းၼၼ်ႉၵေႃႈ မၼ်းၵေႃႈဢမ်ႇၸၢင်ႈဝႃႈၼင်ႇၵဝ်ႇ။ ၼႆႉတႄႉ မၼ်းၵေႃႈပဵၼ်ၽိင်ႈထုင်းမၼ်းၼႃႇ။ မိူဝ်ႈသၽႃႇဝတီႈမၼ်းယင်းတိုၵ်ႉပဵၼ်ပထမဢယွႆႇယူႇ တုတိယဢယွႆႇယူႇတႄႉၼႆၵေႃႈ မၼ်းၵေႃႈယင်းတိုၵ်ႉပူင်ႁဵတ်းပူင်သၢင်ႈယူႇ ၶတ်းၸႂ်လူဝ်ႇႁဵတ်းလူဝ်ႇႁႃလူဝ်ႇသွၵ်ႈယူႇတိၵ်းတိၵ်း။ မၼ်းပဵၼ်ၽွင်းယၢမ်းမိူဝ်ႈတိုၵ်ႉႁဵတ်းတိုၵ်ႉႁႃတိုၵ်ႉသၢင်ႈ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၵေႃႉလဵဝ်ၼၼ်ႉၼႃႇ။ ဢၼ်လွင်ႈဝႃႈတုၵ်ႉၶဢမ်ႇတုၵ်ႉၶတႄႉၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇၼႃႇ။ ပေႃးၶၢဝ်းယၢမ်းၼၼ်ႉမႃးၼႆႉ ၽူၼ်တူၵ်းၵေႃႈလႆႈႁဵတ်း လႅတ်ႇဢွၵ်ႇၵေႃႈလႆႈႁဵတ်း ၵႆတၢၼ်ႇႁိုဝ် မဵဝ်းဢၼ်ပိူၼ်ႈတွင်ႈႁၢမ်ႈ မဵဝ်းဢၼ်ပိူၼ်ႈႁၢမ်ႈႁႄႉ မဵဝ်းဢၼ်တီႈလီၶႄလီၵူဝ် မၼ်းၵေႃႈသမ်ႉလႆႈၵႃႈၶၼ်ၼမ်ၼၼ်ႉၼႃႇ။ ၵူၼ်းႁဝ်းၵေႃႈသမ်ႉၵႂႃႇသွၵ်ႈႁႃတီႈဢၼ် လူဝ်ႇလႆႈငိုၼ်းၼမ် ၵႃႈၶၼ်ငိုၼ်းၶမ်းပိူၼ်ႈယႂ်ႇ ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ၵႂႃႇႁဵတ်းႁႃၵူႈတီႈၵူႈတၢင်းၼၼ်ႉ ၵွပ်ႈပိူဝ်ႈၶႂ်ႈလႆႈငိုၼ်းၶမ်းမႃး ၵေႃႈလႆႈၽၢတ်ႇယၢၼ်ဝၢၼ်ႈမိူင်းၵႂႃႇ။ ၼႆႉၵေႃႈ မၼ်းၵေႃႈ ၸွင်ႇတေဝႃႈ မၼ်းပဵၼ်ပိင်ႇၺႃႇၽႂ်လဵင်ႉၸႂ်မၼ်းၼၼ်ႉၼႃႇ။ ၵမ်းၼႆႉ ပေႃးထိုင်ဢယွႆႇၶွင်ၵၢင်ၵူၼ်းမႃးယဝ်ႉၼႆ တုတိယဢယွႆႇ ၸမ်တေၶဝ်ႈတတိယဢယွႆႇ ၸမ်ထဝ်ႈၵႄႇမႃး ဢႃႇယု 50 60 ၵမ်းၼႆႉ မီးႁူၵေႃႈႁူၼူၵ်ႇ မီးတႃၵေႃႈတႃမူဝ်း မီးၶဵဝ်ႈၵေႃႈၶဵဝ်ႈဝၢင်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႇဢဵၼ်ၵေႃႈဢမ်ႇမိူၼ်ၵူႈပွၵ်ႈ ထၢတ်ႈလိၼ်ၼမ်ႉလူမ်းၾႆးၵေႃႈဢမ်ႇမၢၼ်ႇ ၵမ်းၵေႃႈမႆႈ ၵမ်းၵေႃႈၵတ်း ၶဵဝ်ႈၵေႃႈမၼ်းဢမ်ႇတဵမ်မိူၼ်ၵဝ်ႇ ၵိၼ်ၵဵဝ်ႉၵဵဝ်ႉ ပေႃးၵိၼ်ဝၢၼ်ၼႃႇၵေႃႈၶမ်ၶဵဝ်ႈ ဢၼ်ၼႆႉၵေႃႈမၼ်းပဵၼ်ဢၼ်ယွၼ်ႇယၢၼ်း ပဵၼ်ဢၼ်ဢမ်ႇမိူၼ်ၵဝ်ႇ ၼၼ်ႉၼႃႇ ႁွင်ႉဝႃႈ ၸႃႇရႃႇတုၵ်ႉၶ။ ၼႆႉႁဝ်းၵေႃႈတေႁၼ်ယူႇတႂ်ႈတႃ ႁၼ်မႃးယူႇ ပေႃႈမႄႈႁဝ်း ပူႇယႃႈတႃၼၢႆးႁဝ်းၼႆႉၵေႃႈ ႁဝ်းၵေႃႈႁၼ်။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ ၸွင်ႇႁဝ်းတေၵိူတ်ႇယူႇႁႃႉ သင်ႇဝေႇၵတြႃး ဢၼ်ဝႃႈၼၼ်ႉ။ ၼႆႉၵေႃႈ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ႁႂ်ႈၶုၵ်းၸႂ်လႆႈယူႇသေႇသေႇ ၵၢၼ်တီႈႁဝ်းထဝ်ႈႁဝ်းၵႄႇၼၼ်ႉ ႁႂ်ႈပေႃးမီးၵၢၼ်သင်ႇဝေႇၵတြႃးဝႃႈ ၵဝ်ၵေႃႈတေထဝ်ႈၸိူင်ႉၼင်ႇၼႆ။ မိူဝ်ႈၵဝ်ယင်းတိုၵ်ႉၼုမ်ႇ ယႃႇပေထၢင်ႇဝႃႈ ၵဝ်ဢမ်ႇပႆႇထဝ်ႈ ၵဝ်တိုၼ်းတေထဝ်ႈ။ ပေႃးၵဝ်ထဝ်ႈမႃးၼႆႉ ၵၢၼ်ၵူၼ်းထဝ်ႈၵူၼ်းၵႄႇဝႃႈၼၼ်ႉ ဢမ်ႇလွတ်ႈၽႂ်။ ထဝ်ႈၵႄႇမႃးၼႆႉ တႃၵေႃႈမူဝ်း တူၺ်းဢၼ်လႂ်ၵေႃႈ ဢမ်ႇမိူၼ်ဢၼ်ၼၼ်ႉ။ တူၺ်းၵူၼ်းယိင်းၵေႃႈ ထၢင်ႇပဵၼ်ၵူၼ်းၸၢႆး၊ တူၺ်းၵူၼ်းၸၢႆး ပဵၼ်ထၢင်ႇပဵၼ်ၵူၼ်းယိင်း၊ တူၺ်းဝူဝ်းၵေႃႈ မိူၼ်ၼင်ႇပဵၼ်ၵႂၢႆး၊ တူၺ်းၵႂၢႆးၵေႃႈ မိူၼ်ၼင်ႇပဵၼ်ဝူဝ်းၼၼ်ႉၼႃႇ၊ တႃမူဝ်းမႃးလူး။ ၼၼ်ႉပဵၼ်ထုင်းၸၢမ်ႇမၼ်း ပေႃး 60 ပၢႆၵႂႃႇၼၼ်ႉ။ ဢၼ်ၼႆႉ မၼ်းၵေႃႈပဵၼ်ၸရႃႇတုၵ်ႉၶ။ ၼႆႉ မိူဝ်ႈၶၢဝ်းယၢမ်း မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၸိူင်ႉၼၼ်ၼၼ်ႉၼႆႉ မီးႁႃႉ သင်ႇဝေႇၵတြႃးၼႆႉ။ ဢၼ်ၼႆႉ ပေႃးႁဝ်းတူၵ်းၵႂႃႇ တၢႆၵႂႃႇၼႆၵေႃႈ ၽီၼႃႈလၢႆးၼႆႉ တေၸႅတ်ႈႁဝ်းၼင်ႇၵဝ်ႇဢႃႈၼႆႉ။ ၵူၺ်းဝႃႈ ၶမ်းၽြႃးပဵၼ်ၸဝ်ႈႁဝ်းဝႃႈ ႁႂ်ႈၶုၵ်းၸႂ်လႆႈယူႇသေႇသေႇ ယႃႇပေလူင်လိုမ်း။ ၵဝ်ထဝ်ႈယဝ်ႉ ၵဝ်ၵႄႇယဝ်ႉ မိူၼ်ၼင်ႇၵိင်ႇမႆႉတူၼ်ႈမႆႉၵေႃႈ မၼ်းၽူဝ်ႉမၼ်းပင်းယဝ်ႉ မၼ်းၸမ်တေႁၵ်းမိူဝ်ႈလႂ်ၵေႃႈ ဢမ်ႇႁူႉ ပႂ်ႉဝၼ်းမၼ်းၵူၺ်းယဝ်ႉ။ မၼ်းမႃးတိူၼ်းမႃးပျႃးၼႄႁဝ်းဢႃႈ ၽီမရၼ ဝႃႈၼၼ် မႃးပျႃးၼႄႁဝ်းသေႇသေႇ။ ပေႃးတူၵ်းၵႂႃႇၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ။ မိူဝ်ႈထဝ်ႈၵႄႇ မိူဝ်ႈမၼ်းဢမ်ႇႁၼ်ၼႃႇ မိူဝ်ႈယင်းတိုၵ်ႉၼုမ်ႇ မိူဝ်ႈဢမ်ႇႁၼ်ၼႃႇ ၵူၼ်းထဝ်ႈၵူၼ်းၵႄႇ ဢၼ်တီႈပိူၼ်ႈပဵၼ် တူဝ်မႂ်းလူး မႂ်းဢမ်ႇၶုၵ်းၸႂ်လႆႈဢႃႈ ၵဝ်ၵေႃႈတေပဵၼ်ၸိူင်ႉၼႆ။ ၵၢၼ်ထဝ်ႈၵၢၼ်ၵႄႇၼႆႉ မိူဝ်ႈၶၢဝ်းယၢမ်းၼၼ်ႉၼႆႉ မႂ်းဢမ်ႇႁဵတ်းဢႃႈ ဢမ်ႇၶုၵ်းၸႂ်လႆႈဢႃႈ။ တၢင်းလီၵုသူဝ်ႇ တႃႇၼ သီႇလ သမထ ဝိပသ်သၼႃႇ။ ၵူၺ်းၵႃႈ ပေႃးထိုင်ဢယွႆႇမွၵ်ႈၶၼ်ၼၼ်ႉတႄႉ မၼ်းလူဝ်ႇႁဵတ်းဝိပသ်သၼႃႇ။ ၵူၺ်းၵႃႈ ႁဵတ်းဢၼ်လႂ်ၵေႃႈ ယဝ်ႉယႃႇၼႃႇ ၶႅၼ်းလိူမ်ႇႁဵတ်းၼၼ်ႉၼႃႇ လူဝ်ႇႁဵတ်းလွင်ႈၵၢၼ်လီၼမ်ၼမ်ၼၼ်ႉၼႃႇ။ ဢမ်ႇၶုၵ်းၸႂ်လႆႈႁဵတ်းဢႃႈ ၵွပ်ႈပိူဝ်ႈဝႃႈ ဢူၵ်းၸၢင်ႇငိုၼ်းၶမ်း ၵူႈၸိူဝ်ႉၵူႈလွင်ႈ မိူၼ်ၼင်ႇၵၢင်ၸႂ်ႁဝ်းၼႆႉ မီးငိုၼ်းမီးၶမ်းၵေႃႈ ဢဝ်ၸႂ်ႁဵတ်း ဢဝ်သူပ်းႁဵတ်း ဢဝ်တူဝ်ႁဵတ်း ဢဝ်ႁႅင်းဝႃႇ ႁႅင်းတူဝ် ႁႅင်းၸႂ်ႁဵတ်းၼႆႉၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ၸင်ႇဝႃႈ လူဝ်ႇမီးငိုၼ်းၶမ်းၼမ် လူဝ်ႇမီးဢူၵ်းၸၢင်ႇၼမ်ၼႆဝႃႈ ၵွႆႈႁဵတ်းတႄႉ ဢမ်ႇၸႂ်ႈ။ လူဝ်ႇမီးယၢင်ႇတဵမ်ထူၼ်ႈၼမ်ဝႃႈ ၵွႆႈႁဵတ်းတႄႉၵေႃႈ ဢမ်ႇၸႂ်ႈ။ မိူဝ်ႈၶိင်ႇၶၢဝ်းယၢမ်း ႁဝ်းလူဝ်ႇႁိမ်ႁဵတ်းၵေႃႈ ႁဝ်းလူဝ်ႇႁဵတ်းၼၼ်ႉၼႃႇ။ 1 ပီမီးယူႇ 360 ဝၼ်းပၢႆၼၼ်ႉၼႆႉ ႁဝ်းၵေႃႈလူဝ်ႇႁႃၶိင်ႇၶၢဝ်းယၢမ်း သုၼ်ႇတူဝ်ႁဝ်းၽွင်ႈၼၼ်ႉၼႃႇ။ ႁဝ်းတိုတ်ႉလႆႈႁေႃႁိူၼ်းႁဝ်း ၼိုင်ႈၸူဝ်ႈၵႅပ်ႉဢွၼ်ႇၵမ်းလဵဝ် 1 လိူၼ် 1 ပီ ၶႅၼ်းလီၼၼ်ႉၼႃႇ။ ပေႃးဢမ်ႇလႆႈလႃးလႃး ဝၼ်းသိၼ်ဝၼ်းထမ်းၼႆႉၵေႃႈ ယင်းလီၼၼ်ႉၼႃႇ။ ယူႇႁေႃႁိူၼ်းႁဝ်းၵေႃႈ ဝၼ်းလႂ်ပွၵ်ႈသွင်ပွၵ်ႈၵေႃႈ လူဝ်ႇႁဵတ်းပၼ်ယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ပွင်ႇဝႃႈ ႁဝ်းဢမ်ႇလူင်တူဝ်လိုမ်းၶိင်း ႁဝ်းႁဵတ်းၵုသူဝ်ႇသေႇသေႇ ၽိုၵ်းဝႆႉယူႇသေႇသေႇ ၽိုၵ်းတၢႆဝႆႉယူႇသေႇသေႇၼႆၵေႃႈ ပေႃးသုတ်းသဵင်ႈၸူဝ်ႈၵႂႃႇယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇၵိၼ်လႅင် ႁဝ်းတေဢမ်ႇၵိုတ်းၽိတ်းတၢင်းလင်ၼၼ်ႉ။ ဢုၼ်ႇၶမ်းၽြႃးပဵၼ်ၸဝ်ႈ တူၵ်းသူၼ်းယဝ်ႉ တူၵ်းသူၼ်းထႅင်ႈ ပေႃးႁဝ်းမေႃဢဝ်ၶဝ်ႈၸႂ်ၼႆၵေႃႈ မၼ်းပဵၼ်တြႃးသဵင်ႈသဵင်ႈ ဢၼ်ဝႃႈၼၼ်ႉ။ ၵမ်းၼႆႉ ပေႃးထိုင်ထဝ်ႈၵႄႇမႃးယဝ်ႉၼႆ ၶဝ်ႈမႃးၼႂ်းယေႃးၵႃႇ ႁွင်ႉဝႃႈ ပျႃႇထိပိတုၵ်ႉၶ ပဵၼ်ၸဵပ်းမႆႈၶႆႈၼၢဝ် ယူႇလီၵိၼ်ဝၢၼ် ပေႃႇၵိူတ်ႇၶိုၼ်ႈမႃးၼၼ်ႉ မၼ်းပျႃးဢဝ်ဢႃႈ မၼ်းၸမ်ဢဝ်ဢႃႈ မၼ်းၵိူင်းဢဝ်ဢႃႈ။ မိူၼ်ၼင်ႇတူၼ်ႈမႆႉ တီႈမၼ်းယႂ်ႇ မၼ်းၽူဝ်ႉ မၼ်းပင်းဢဝ် ၵိင်ႇမၼ်းၵွႆႈၵွႆႈႁၵ်း ၵွႆႈၵွႆႈႁဵဝ်ႇ ၵွႆႈၵွႆႈ လွၼ်ႉမၼ်းၵွႆႈၵွႆႈပဵၼ်မႅင်းၵိၼ်ၵႂႃႇ မၢၵ်ႇမၼ်းဢွၵ်ႇၵေႃႈ မၼ်းမိူၼ်ၵဝ်ႇဢႃႈ မၼ်းမိူၼ်ၼင်ႇမၢၵ်ႇၼုမ်ႇၼုမ်ႇ မၢၵ်ႇၵႄႇ ဢၼ်ဝႃႈၼႆႉ မၼ်းဢွၵ်ႇၵေႃႈမီးမႅင်း မိူၼ်မၢၵ်ႇမူင်ႈၼၼ်ႉၼႃႇ။ ပေႃးၵဝ်ႇမၼ်း လွၼ်ႉမၼ်းမီးမႅင်းၼႆၵေႃႈ မၢၵ်ႇမၼ်းဢွၵ်ႇမႃးၵေႃႈမီးမႅင်း မၼ်းၵေႃႈမိူၼ်ၵဝ်ႇ ႁဵတ်းသင်ၵေႃႈမိူၼ်ၵဝ်ႇ ပဵၼ်ယေႃးၵႃႇ ၸဵပ်းမႆႈၶႆႈၼၢဝ် ႁၢႆငၢႆႈငၢႆႈ ပေႃးပဵၼ်ငၢႆႈ သမ်ႉႁၢႆယၢပ်ႇ မဵဝ်းဝႃႈၵူၼ်းထဝ်ႈၼႆႉ မဵဝ်းၵူၼ်းၼုမ်ႇတႄႉ ႁူႉဝႃႈပဵၼ်ငၢႆႈၵေႃႈႁၢႆငၢႆႈၼင်ႇၵဝ်ႇ ၵွပ်ႈပိူဝ်ႈဝႃႈ လိူတ်ႈလူမ်းယင်းတိုၵ်ႉႁႅင်းယူႇ။ ၵူၺ်းၵႃႈ ၵူၼ်းထဝ်ႈၼႆႉ မၼ်းပဵၼ်ၼင်ႇၼၼ်။ ပေႃးဝႃႈပဵၼ်ၼႆႉငၢႆႈ ႁၢႆၼႆႉယၢပ်ႇၼၼ်ႉ ပိူၼ်ႈႁွင်ႉဝႃႈ လုၵ်ႈဢွၼ်ႇလူမ်ႉယႂ်ႇ ၵူၼ်းထဝ်ႈလူမ်ႉတၢႆ ဝႃႈၼၼ် မိူၼ်ၼင်ႇၼၼ်ၼႃႇ။ မၼ်းၵိူင်းဢဝ်တိၵ်းတိၵ်းၼၼ်ႉၼႃႇ ၼၼ်ႉၼႃႇ မၼ်းပျႃးဢဝ်ဢႃႈ ဢၼ်ၼၼ်ႉၼႃႇ ၸွမ်းမႃးဢဝ်ဢႃႈ ၸမ်ဢဝ်ဢႃႈ တူၼ်ႈမၼ်းတေႁၵ်းဢဝ်ဢႃႈ တေၵူၼ်ႇဢဝ်ဢႃႈ မၼ်းတေဢမ်ႇလိူဝ်ႁင်းဢဝ်ဢႃႈ မီးၽႂ်တႃႇတေလွတ်ႈဢၼ်ၼႆႉလႆႈ။ ၼႆႉ ပေႃးမၼ်းႁၼ်ၸိူင်ႉၼၼ်ၸိုင် ၼႆၸွင်ႇႁဝ်းမီးယူႇႁႃႉ သင်ႇဢေႇၵတြႃး တူဝ်ႁဝ်းႁၼ်ယူႇ ႁဝ်းဢမ်ႇပႆႇထူပ်းၵေႃႈ ၶုၵ်းၸႂ်လႆႈႁႃႉ တၢင်းပဵၼ်ယေႃးၵႃႇ ၸဵပ်းမႆႈၶႆႈၼၢဝ်ၼႆႉ ႁဝ်းၵေႃႈတေလႆႈပဵၼ်။ ထၢင်ႇဝႃႈႁဝ်းတေယူႇလီယူႇသေႇသေႇႁႃႉ ဢမ်ႇပဵၼ်လႆႈ။ ဢၼ်ၼႆႉ မုၼ်ၶမ်းၽြႃးပဵၼ်ၸဝ်ႈသွၼ်ၼႆႉ ၵူၼ်းၼုမ်ႇၵေႃႈသွၼ် ၵူၼ်းထဝ်ႈၵေႃႈသွၼ် ဢမ်ႇၸႂ်ႈဝႃႈ တြႃးၼႆႉပဵၼ်ၵူၼ်းၼုမ်ႇ ၵူၼ်းထဝ်ႈၵေႃႈဢမ်ႇၸႂ်ႈ။ သွၼ်တင်ႈတႄႇၵူၼ်းၼုမ်ႇၵေႃႈ ႁႂ်ႈလႆႈၶဝ်ႈၸႂ်၊ ၵူၼ်းထဝ်ႈၵေႃႈ ႁႂ်ႈလႆႈၶဝ်ႈၸႂ် တင်ႈတႄႇလဵၵ်ႉလဵၵ်ႉ တေႃႇထိုင်ၵိူတ်ႇယူႇၼႂ်းတွင်ႉၵေႃႈ တေလႆႈႁႂ်ႈပွင်ႇၸႂ်ၶဝ်ႈၸႂ်ဢႃႈ။ တေႃႇထိုင်လဵၵ်ႉလဵၵ်ႉ မိူၼ်ၼင်ႇ ၵႃႈပၢၼ်ၽြႃးပဵၼ်ၸဝ်ႈၼႆႉ ဢႃႇယု 7 ၶူပ်ႇ ပႆပဵၼ်ရႁၼ်းတႃႇၵေႃႈ မီးၼမ်ၼမ်လူး။ ပေႃးဝႃႈတြႃးမၼ်းသဵတ်ႈၸႃႇ မၼ်းမၢၼ်ႇမႅၼ်ႈတႄႉၼႆ ၽႂ်တေႁႃ ၽႂ်ႁၼ်ၼႃႇ တြႃး ဢႃႇယု 7 ၶူပ်ႇၵူၺ်း။ မၼ်းၵေႃႈ ၵွပ်ႈပိူဝ်ႈမၼ်းမၢၼ်ႇမႅၼ်ႈၼၼ်ႉၼႃႇ မၼ်းပဵၼ်သဵတ်ႈၸႃႇၼၼ်ႉၼႃႇ မၼ်းၸင်ႇလႆႈဝႃႈ လဵၵ်ႉလဵၵ်ႉၵေႃႈ ထွမ်ႇလႆႈ ႁဵတ်းလႆႈ ၸၢင်ႈလႆႈ၊ ၼုမ်ႇၼုမ်ႇၵေႃႈ ထွမ်ႇလႆႈ ႁဵတ်းလႆႈ ၸၢင်ႈလႆႈ၊ ထဝ်ႈထဝ်ႈၵေႃႈ ၶႅၼ်းလီ ထွမ်ႇလႆႈ ႁဵတ်းလႆႈ ၸၢင်ႈလႆႈ။ မိူဝ်ႈႁဝ်းမီးယေႃးၵႃႇ ၸဵပ်းမႆႈၶႆႈၼၢဝ်ၼၼ်ႉၵေႃႈ ထုၵ်ႇလီႁဵတ်းလႆႈ ၸၢင်ႈလႆႈ။ ၵူၺ်းၵႃႈ ပေႃးၽိုၵ်းဝႆႉတႄႉၵေႃႈလီ၊ ပေႃးဢမ်ႇၽိုၵ်းဝႆႉတႄႉ ၶႂ်ႈယၢပ်ႇဝႃႈ။ ပေႃးႁဝ်းၽိုၵ်းဝႆႉတႄႉၵေႃႈလီၼၼ်ႉၼႃႇ။ ၼႆႉႁွင်ႉဝႃႈ မၼ်းလွတ်ႈၽေးဢႃႈ။ ပေႃးႁဝ်းၶုၵ်းၸႂ်လႆႈမႃးၼႆၵေႃႈ ၽီၼႃႈလၢႆးၵေႃႈ တေထၢမ်ၼင်ႇၵဝ်ႇဢႃႈၼႆ။ ပေႃးမိူဝ်ႈႁဝ်းတၢႆၵႂႃႇၵေႃႈ ဢမ်ႇၶုၵ်းၸႂ်လႆႈဢႃႈ၊ မႃးပျႃးလူး မႃးမွၵ်ႇလူး။ လွင်ႈတၢင်းၸဵပ်းမႆႈၶႆႈၼၢဝ်ၼႆႉ ဢမ်ႇဝႃႈၼုမ်ႇဝႃႈထဝ်ႈ မၼ်းတိုၼ်းဢမ်ႇလွတ်ႈလႆႈ၊ တိုၼ်းဢမ်ႇၶုၵ်းၸႂ်လႆႈဢႃႈ။ ၵၢၼ်တၢင်းလီၵုသူဝ်ႇၼၼ်ႉ ဢမ်ႇႁဵတ်းဢႃႈၼႆ၊ ဢမ်ႇႁဵတ်း ဢမ်ႇႁဵတ်းၵေႃႈ ဢၼ်ၼၼ်ႉ မၼ်းပဵၼ်ဢၵျွင်း ၽႂ်ဢမ်ႇႁဵတ်းပၼ်။ တူဝ်ၸဝ်ႈၵဝ်ႇၵေႃႈ တေလႆႈႁပ်ႉ ပူၼ်ႉတယႃးၸဝ်ႈၵဝ်ႇ။ မၼ်းၵေႃႈတေပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵေႃႈၼႆၼႆႉ မရၼပိတုၵ်ႉၶ မရၼပိတုၵ်ႉၶ ၼႆႉ တၢႆၼၼ်ႉၵေႃႈ မၼ်းပဵၼ်တုၵ်ႉၶၶၢၼ်ၸႂ်။ ဢၼ်ၼႆႉ ႁဝ်းႁၼ်ယူႇတႂ်ႈတႃႁဝ်း၊ ၵူၼ်းၼုမ်ႇၼုမ်ႇၵေႃႈၵႂႃႇ၊ ၵူၼ်းထဝ်ႈထဝ်ႈၵေႃႈၵႂႃႇ၊ ၵႃႈပၢၼ်ႁဝ်းၵေႃႈ ပဵင်းဢႃႇယုသၢၵ်ႈပဵင်းၵၼ်ၵေႃႈၵႂႃႇ၊ ႁၵ်ႉတၢၼ်ႇႁိုဝ်ၵေႃႈလႆႈၽၢတ်ႇ၊ ၸင်းတၢၼ်ႇႁိုဝ်ၵေႃႈ မၼ်းၵေႃႈဢမ်ႇပူၼ်ႉ ၵေႃႈတေလႆႈၽၢတ်ႇယူႇၼင်ႇၵဝ်ႇ။ ဢၼ်ႁၵ်ႉဢၼ်ၸင်းၼၼ်ႉၵေႃႈ မၼ်းဢမ်ႇမီးပူၼ်ႉလႆႈ၊ မၼ်းတေလႆႈၽၢတ်ႇမိူၼ်ၵၼ်မူတ်းမူတ်းဢႃႈ။ ၽၢတ်ႇလိပ်းၵေႃႈ တိုၼ်းၽၢတ်ႇတၢႆၼၼ်ႉလႄႈ။ မိူဝ်ႈၶၢဝ်းဢၼ်ၵူၼ်းတၢႆၼႆႉ ဢမ်ႇၵိူတ်ႇဢသင်ႇၺိၵတြႃး ဢမ်ႇမီးဢတၢင်းၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ တႃႇတေႁဵတ်းၵုသူဝ်ႇတၢင်းလီၼႆႉ တိုၼ်းၶုၵ်းၸႂ်လႆႈတေႁဵတ်းဢႃႈၼႆ။ ၼႆႉ ပေႃးႁဝ်းတူၵ်းၵႂႃႇမိူင်းၼရၢႆးၼႆႉ ၽီၼရၢႆးတေထၢမ်ၼင်ႇၵဝ်ႇဢႃႈၼႆ။ ပေႃးႁဝ်းဢမ်ႇႁူႉၼႆၵေႃႈ ႁဝ်းၵေႃႈလႆႈႁပ်ႉဢႃႈၼႆ ပူၼ်ႉတယႃးႁဝ်း။ ပေႃးႁဝ်းဢမ်ႇႁဵတ်းဝႆႉၵေႃႈ မိူၼ်ၼင်ႇ ၵႃႈၼႆႉ ပိယႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ဝႃႈၼၼ်ႉ ဢၼ်တီႈႁဝ်းႁၵ်ႉၼႃႇ ဢၼ်တီႈပဵၼ်ဢယွႆႇတိုၵ်ႉၼုမ်ႇတိုၵ်ႉႁၢင်ႈလီ ဢူဝ်ႈ သမ်ႉၵိုင်ႉၵၢင်ႉတၢႆၵႂႃႇ ၵိုင်ႉၵၢင်ႉၽၢတ်ႇၵႂႃႇ ပေႉလီသေလၢႆ။ ၵူၼ်းႁဝ်းတႄႉ မၼ်းဢမ်ႇဝႃႈလႆႈၼႃႇ။ မိူဝ်ႈၶၢဝ်းယၢမ်းၼၼ်ႉၼႆႉ ဢမ်ႇၶုၵ်းၸႂ်လႆႈ ႁဝ်းၵေႃႈတိုၵ်ႉၼုမ်ႇၵႂႃႇ ႁဝ်းတေလႆႈၵႂႃႇဝၼ်းၼိုင်ႈၸဝ်ႉၸဝ်ႉ ၸွင်ႇႁဝ်းၶုၵ်းၸႂ်လႆႈႁိုဝ်။ ဢၼ်ႁၵ်ႉၼၼ်ႉၵေႃႈ တေလႆႈၽၢတ်ႇယၢၼ် တေလႆႈၽၢတ်ႇယၢၼ်ၵၼ်။ ၵူၺ်းၵႃႈ ဢၼ်ၸင်းၼၼ်ႉၵေႃႈ သမ်ႉတေလႆႈယူႇၸမ်ၵၼ်ယူႇၵူၺ်းၼင်ႇၵဝ်ႇ၊ ၵေႃႈသမ်ႉတေလႆႈၽၢတ်ႇယူႇၼင်ႇၵဝ်ႇ။ ၵူၺ်းၵႃႈ မၼ်းဢၢပ်ႈႁိုင်ၵႂႃႇ ပေႃးယူႇၸမ်ၵၼ်တႄႉ ၶွင်မၼ်းဢမ်ႇၸိူၵ်ႈၵၼ်ၼေႃႈ။ ယူႇဝၼ်းၼိုင်ႈ ပေႃးတၢၼ်ႇယူႇပီၼိုင်ႈၼၼ်ႉၼႃႇ ပေႃးမၼ်းဢမ်ႇၸိူၵ်ႈၵၼ်၊ ပေႃးမၼ်းၸိူၵ်ႈၵၼ်တႄႉ ယူႇပီၼိုင်ႈၵေႃႈ မိူၼ်ၼင်ႇဢသင်ႇဝၼ်းလဵဝ်ၵူၺ်းၼင်ႇၵဝ်ႇ၊ မၼ်းၵေႃႈပိူင်ႈၵၼ်ၸိူင်ႉၼၼ်။ မိူဝ်ႈၶၢဝ်းယၢမ်းၼၼ်ႉၼႆႉ ဢမ်ႇၶုၵ်းၸႂ်လႆႈဢႃႈ ၵူၼ်းႁဝ်းၼႆႉ ႁၵ်ႉၵေႃႈယဝ်ႉ ၸင်းၵေႃႈယဝ်ႉ မၼ်းတိုၼ်းပဵၼ်ထုင်းၸၢမ်ႇမၼ်းၼႃႇ။ ႁၵ်ႉၵေႃႈတေလႆႈၽၢတ်ႇ ၸင်းၵေႃႈသမ်ႉတေလႆႈယူႇၸမ်ၵၼ် ယူႇၸမ်ၵၼ် ၼႆႉၵေႃႈမၼ်းပဵၼ်တုၵ်ႉၶ။ တိုၼ်းဢမ်ႇၶုၵ်းၸႂ်လႆႈ ႁဵတ်းၵၢၼ်လီၵုသူဝ်ႇ တႃႇၼ သီႇလ သမထ ဝိပသ်သၼႃႇ ဢၼ်တီႈဝႃႈ မႃးတင်းပိုၵ်းတင်းမူၼ်းတင်းသဵင်ႈၼၼ်ႉ ၸႃႇတိ ၸႃႇရႃႇ ပျႃႇထိ မရၼ ပိယေႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢၼ်ႁွင်ႉဝႃႈ တုၵ်ႉၶသဵတ်ႈၸႃႇၼၼ်ႉ မိူဝ်ႈဢၼ်ႁၼ်သၽေႃး ဢၼ်တီႈမၼ်းပျႃးယူႇၸိူင်ႉၼင်ႇၼၼ်ၼႆႉ ၵမ်းလိုၼ်းသုတ်းမႃးၼႆႉ ၽီၼႃးလၢႆးၼႆႉ မၼ်းတေ မွၵ်ႇဢၼ်ၼႃႇ မိူဝ်ႈမႂ်းႁၼ်ၸိူင်ႉၼၼ်ၼႃႇ မႂ်းဢမ်ႇၶုၵ်းၸႂ်လႆႈဢႃႈ ၵၢၼ်ၵုသူဝ်ႇတၢင်းလီ တႃႇၼ သီႇလ သမထ ဝိပသ်သၼႃႇ ႁဵတ်းသင်လႄႈဝႃႈၼၼ်ၼႆႉ ပေႃးႁဝ်းတၢႆၵႂႃႇၼႆႉ ဢႃႇယုႁဝ်းၼႆႉ မိူၼ်ၼင်ႇဢႃႇယု 16 ၼႆဝႃႈ။ ဢေႃႈ ဢုပတတိၵၼႆႉ မိူၼ်ၼင်ႇ ပေႃးတၢႆၵႂႃႇမိူင်းၽီၵေႃႈ မိူၼ်ၼင်ႇဢႃႇယု 15 16 ၼႃႇ။ မႂ်းဢမ်ႇၶုၵ်းၸႂ်လႆႈ ႁဵတ်းလွင်ႈတႃႇၼ သီႇလ သမထ ဝိပသ်သၼႃႇ ဢၼ်ဝႃႈၼၼ်ႉ ၶုၵ်းၸႂ်လႆႈႁႃႉၼႆ။ ဢေႃႈ ၶႃႈဢမ်ႇတၼ်းၶုၵ်းၸႂ်လႆႈၶႃႈ။ ပေႃးပဵၼ်ၸိူင်ႉၼၼ်ၸိုင်ၼႆ ၵဝ်ၵေႃႈပျႃးၼႄယူႇ ၸႃႇတိ ၸရႃႇ ပျႃႇထိ မရၼၼၼ်ႉ ပေႃးဢမ်ႇၶုၵ်းၸႂ်လႆႈၼၼ်ႉ ပေႃႈမႂ်းဢမ်ႇၸႂ်ႈႁဵတ်းပၼ် မႄႈမႂ်းဢမ်ႇၸႂ်ႈႁဵတ်းပၼ်ၼႃႇ ၶုၼ်မႂ်းဢမ်ႇၸႂ်ႈႁဵတ်းပၼ် ပီႈၼွင်ႉၸိူဝ်ႉၶိူဝ်းမႂ်းဢမ်ႇႁဵတ်းပၼ်မႂ်း ဢၵုသူဝ်ႇတီႈမႂ်းႁဵတ်းၼႆႉ ပေႃးမႂ်းဢမ်ႇၶုၵ်းၸႂ်လႆႈၵေႃႈ တၢင်းၽိတ်းတင်းမုၵ်ႉတင်းသဵင်ႈၼႆႉ မႂ်းဢမ်ႇလူဝ်ႇဝႃႈ ၼႄးပိူၼ်ႈ ဝႃႈပိူၼ်ႈႁဵတ်းပၼ် ပဵၼ်တူဝ်မႂ်းသမ်ႉၶိုၼ်းႁဵတ်းမႂ်းၶိုၼ်းၵူၺ်းၼင်ႇၵဝ်ႇ။ ဢပျႅတ်ႈတၢင်းၽိတ်းတီႈမႂ်းႁဵတ်းၼႆႉ မႂ်းတေလႆႈႁပ်ႉ။ ၵွပ်ႈပိူဝ်ႈၵုသူဝ်ႇတၢင်းလီ မႂ်းဢမ်ႇလႆႈႁဵတ်းဝႆႉဢိတ်းၼႆၵေႃႈ တၢၼ်ႇမႂ်းတေလႆႈၶိုၼ်းႁပ်ႉ။ ၵုသူဝ်ႇတၢင်းလီဢၼ်ဝႃႈတႄႉၵေႃႈ မၼ်းမူတ်းသုတ်းၵႂႃႇယဝ်ႉဢႃႈ။ မိူၼ်ၼင်ႇႁဝ်းမီးဢလၢင်းၵေႃႈ ႁဝ်းၸၢႆႇသဵင်ႈယဝ်ႉဢႃႈ ငိုၼ်းၼႆႉမူတ်းယဝ်ႉဢႃႈ။ သမ်ႉတေလႆႈထုၵ်ႇၼီႈၼၼ်ႉၼႃႇ တေလႆႈၸႂ်ႉၼီႈၵဝ်ႇဢႃႈ သၢႆၶိုၼ်းၼီႈမႂ်ႇၶိုၼ်းၼၼ်ႉၼႃႇ။ ၼီႈၵဝ်ႇသုတ်း ငိုၼ်းၶမ်းသုတ်းယဝ်ႉၵေႃႈ ၸႂ်ႉၼီႈမႂ်ႇၶိုၼ်းၼၼ်ႉၼႃႇ။ ၼႆႉ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ယူႇလၢႆ ၶုၼ်ၶမ်းၽြႃးပဵၼ်ၸဝ်ႈ တိုၵ်းသူၼ်းယူႇတီႈၼၼ်ႈၼႃႇ။ ၼႆႉ ပေႃးႁဝ်းဢဝ်မႃးပဵၼ်ၶေႃႈတြႃးၼႆၵေႃႈ မၼ်းၵေႃႈပဵၼ်တြႃးသဵင်ႈသဵင်ႈယူႇၼင်ႇၵဝ်ႇ။ မိူဝ်ႈဢၼ်ၵႃႈၸူဝ်ႈႁဝ်းယၢမ်ႈပႆႇပွင်ႇၸႂ်ယၢင်ႇ ဢၼတ်ႉတသၽေႃးတိူဝ်ႉၼႆၵေႃႈ ဢဝ်ဢၼ်ၼႆႉပဵၼ်ၶေႃႈတြႃး ၼႆႉႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ပဵၼ်တူဝ်တုၵ်ႉၶသဵတ်ႈၸႃႇ ၼႆႉပဵၼ်ဢၵျူဝ်းၶွင်တုၵ်ႉၶ။ ၵေႃႈၼႆ ဢၵျွင်းတုၵ်ႉၶလူးၼႆႉ ပေႃးတေဢဝ်ႁႂ်ႈမၼ်းၵႂၢင်ႈၵႂၢင်ႈ ႁႂ်ႈမၼ်းႁူႉႁၼ်ငၢႆႈငၢႆႈ ၼႆႉ ပုၼ်ႈတႃႇၵူၼ်းၸၢင်ႈလႆႈသင် ၵူၼ်းတီႈၸၢင်ႈလႆႈသင် ႁွင်ႉဝႃႈ ဢၼ်ၼႆႉႁဝ်းသပ်းလႅင်းလွင်ႈ ပိင်ႇၺၢပ်ႈလွင်ႈဝၼ်းယၢမ်းၼႆႉၵွၼ်ႇၼေႃႈ။ ႁႂ်ႈမၼ်းႁၼ်ၵႂၢင်ႈၵႂၢင်ႈ တင်ႈတႄႇၵူၼ်းႁဵတ်းသင် တင်ႈတႄႇလုၵ်ႈဢွၼ်ႇတေႃႇထိုင်ထဝ်ႈၼၼ်ႉၼႃႇ မၼ်းပဵၼ်သဵတ်ႈၸႃႇ မၼ်းပဵၼ်တြႃးသဵတ်ႈၸႃႇ တီႈဢၼ်မၢၼ်ႇမႅၼ်ႈ။ ႁဵတ်ႇႁၢၵ်ႈငဝ်ႈမၼ်းၼႆႉ ပဵၼ်သင်လႃႇ။ ဢၼ်ႁွင်ႉဝႃႈ သမုတယသဵတ်ႈၸႃႇ ပဵၼ်တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼၼ်ႉၼႃႇ မၼ်းယဝ်ႉတီႈၼၼ်ႈၼႃႇ။ လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉၼႃႇ မၼ်းယဝ်ႉတီႈၼၼ်ႈ။ ႁဵတ်ႇႁၢၵ်ႈဢဝ်ဢၵျွင်းမၼ်း တီႈတႄႉတႄႉၵေႃႈ ပေႃးမႃးယဝ်ႉၵမ်းလဵဝ် ႁွင်ႉဝႃႈ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇဢၼ်လဵဝ် တီႈႁဵတ်းႁႂ်ႈႁဝ်းပၼ်ႇတူင်ႇတူင်ႇ မၼ်းပဵၼ်ငဝ်ႈဢၵျွင်းတုၵ်ႉၶၼႆႉ ပဵၼ်ၵႂၢမ်းယၢၵ်ႇ။ ၵႂၢမ်းယၢၵ်ႇပဵၼ်ႁိုဝ် ထွမ်ႇယဝ်ႉ ႁၼ်ထွမ်ႇ ၶႂ်ႈၸိူၵ်ႈထွမ်ႇသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈ တိူဝ်ႉၼုင်ႈ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉဢၼ်လီ ၵဝ်ၸိူၵ်ႈၼႃႇ။ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်ႈ ဢမ်ႇၼၢႆႇ။ ၵေႃႈၼႆ ပေႃးယၢမ်ႈယဝ်ႉၼႆႉ ဢၼ်ၼႆႉ မၼ်းသမ်ႉမႃးယဝ်ႉတီႈ ႁွင်ႉဝႃႈ တူဝ်မူႇလေႃး ပတိၸ်ႉၸသမုပ်ႉပၢတ်ႈ ၼႂ်းၵၢင်ၵႄႈ တၼ်ႇႁႃႇလႄႈ ဝေႇတၼႃႇ။ ပေႃးဝႃႈမၼ်းတိတ်းဝေႇတၼႃႇၵေႃႈ ၵိူတ်ႇတၼ်ႇႁႃႇ ၵႂၢမ်းယၢၵ်ႇတိၵ်းတိၵ်းၼၼ်ႉၼႃႇ၊ ၵႂၢမ်းယၢၵ်ႇ ၶႂ်ႈလႆႈမဵဝ်း ၶႂ်ႈလႆႈမဵဝ်း ၶႂ်ႈလႆႈဢဝ်မဵဝ်း၊ ပေႃးဢမ်ႇလႆႈမႃးၼႆၵေႃႈ ပဵၼ်ဢုပႃႇတၢၼ်ႇၸႂ် ၸပ်းၸွႆး ၸပ်းၶႂ်ႈလႆႈ ၶႂ်ႈလႆႈဢၼ်ၼႆႉ ၶႂ်ႈလႆႈဢၼ်ၼၼ်ႉ၊ မဵဝ်းဝႃႈ ၵူၼ်းပဵၼ် ၶႂ်ႈၵိၼ်ဢၼ်ၼၼ်ႉ ၶႂ်ႈၵိၼ်ဢၼ်ၼၼ်ႉ ယူႇယူႇတၢႆၵႂႃႇၵေႃႈ တူၵ်းၵႂႃႇ ဢပႄႇသီႇၽုမ်ႇမိ။ ၼႆႉမၼ်းပဵၼ်ႁဵတ်ႇတီႈႁဵတ်းႁႂ်ႈႁဝ်းၵိူတ်ႇတၢႆယူႇတိၵ်းတိၵ်းၼၼ်ႉၼႃႇ။ ၵေႃႈၼႆ ပေႃးၵိူတ်ႇၵႂၢမ်းတၼ်ႇႁႃႇ တၼ်ႇႁႃႇၵေႃႈ ပေႃးဝႃႈမၼ်းတိတ်းၼႂ်းသုၶဝေႇတၼႃႇၼၼ်ႉၼႃႇ။ ၵေႃႈၼႆ ပေႃးသဵင်ဢၼ်ဢမ်ႇလီ ႁၢင်ႈဢၼ်ဢမ်ႇလီ ဢၢႆဢၼ်ဢမ်ႇႁွမ် ဢရသႃႇဢၼ်ဢမ်ႇလီၼၼ်ႉ ဢၼ်ၸိူၵ်ႈၼုင်ႈၸိူၵ်ႈဝႆ ၵဝ်ဢမ်ႇၸိူၵ်ႈၼၼ်ႉၼႆၶႃႈ။ ပေႃးမႃးၼႆ ၵဝ်ဢမ်ႇၸိူၵ်ႈ ဢၼ်ၵဝ်ဢမ်ႇၸိူၵ်ႈၼၼ်ႉ ႁွင်ႉတုၵ်ႉၶဝေႇတၼႃႇၼၼ်ႉ။ မၢင်ပွၵ်ႈၵေႃႈ ဝၢင်းပႅတ်ႈသေၼၼ်ႉၼႆ ၵူၺ်းၵႃႈ ဝၢင်းဢဝ်ယၢၼ်ႇဝၢင်း ၼၼ်ႉပဵၼ်ဢုပဵၵ်ႉၶႃႇ။ ၼႆႉမၼ်းပိုင်ႈဢိင်လိူဝ်သေ မၼ်းႁူႉငၢႆႈလိူဝ်ပိူၼ်ႈၼႃႇ ဢၼ်မၼ်းတိတ်းၼၼ်ႉ မၼ်းပဵၼ်သုၶၼၼ်ႉၼႃႇ။ ထၢင်ႇဝႃႈပေႃးၼႆ ႁႂ်ႈမၼ်းပေႃးၼၼ်ႉၼႃႇ။ ထွမ်ႇယဝ်ႉသမ်ႉၶႂ်ႈထွမ်ႇထႅင်ႈ ႁၼ်ယဝ်ႉသမ်ႉၶႂ်ႈႁၼ်ထႅင်ႈ ၼူမ်ယဝ်ႉၶႂ်ႈၼူမ်ထႅင်ႈ။ ပေႃးၵိၼ်ဢၼ်ၵဝ်ႇဢၼ်လဵဝ်တိၵ်းတိၵ်းၼႆၵေႃႈ သမ်ႉဢိမ်ႇလူး။ ၵိၼ်ယဝ်ႉသမ်ႉၵိၼ်ထႅင်ႈ ၼုင်ႈယဝ်ႉၶႂ်ႈၼုင်ႈထႅင်ႈ တိူဝ်ႉယဝ်ႉသမ်ႉၶႂ်ႈတိူဝ်ႉထႅင်ႈ ၸိူၵ်ႈယဝ်ႉသမ်ႉမေႃဢိမ်ႇမေႃဝိူဝ်ႇ မေႃၸၢၼ်ႈမေႃၼၢႆႇ။ ၼႆႉၵေႃႈၵိူတ်ႇႁႂ်ႈၵိူတ်ႇတၼ်ႇႁႃႇတၼ်ႇႁႃႇၵႂၢမ်းယၢၵ်ႇ။ ၵေႃႈၼႆ ပေႃးၵိူတ်ႇႁႂ်ႈၵိူတ်ႇတၼ်ႇႁႃႇတၼ်ႇႁႃႇၵႂၢမ်းယၢၵ်ႇ ဢဝ်ၵေႃႈ လေႃးၽၶႂ်ႈလႆႈ လႆႈယဝ်ႉဢမ်ႇဢိမ်ႇဝိူဝ်ႇဢမ်ႇၸၢၼ်ႈငၢႆႈ။ တေႃးသ ပေႃးလႆႈမႃးဢမ်ႇမိူၼ်ၸႂ် ႁႂ်ႈပဵၼ်တေႃးသ ႁဵတ်းသင်လႄႈ တူဝ်ၸဝ်ႈၵဝ်ႇ ယၢမ်ႈၼုင်ႈယၢမ်ႈဝႆ ယၢမ်ႈၵိၼ်မႃး ၵေႃႈၼႆ ယူႇယူႇသမ်ႉ ငိုၼ်းၶမ်းဢၼ်တီႈႁဵတ်းႁႃလႆႈမႃးၼၼ်ႉ သမ်ႉမိူၼ်ၵဝ်ႇ ၶျေႃႉလူင်းၵႂႃႇ။ ၵေႃႈၼႆ ပေႃးၶျေႃႉလူင်းၵႂႃႇယဝ်ႉၼႆ ၵၢၼ်ဢၼ်ဝႃႈႁဵတ်းၼႆႉ ထမ်ႇမတႃႇ ႁဵတ်းယူႇၼႂ်းသမ်ႇမႃႇၶျိပ်ႉ သမ်ႇမႃႇဢႃႇၸီႇဝ ၸိူဝ်းၼႆႉ သမ်ႇမႃႇၵမ်ႇမၼ်ႇတ ၸိူဝ်းၼႆႉ မၼ်းသမ်ႉ တႃႇမၼ်းတေမၢၵ်ႈမီးလီပဵၼ်ၵႂႃႇ ၼႂ်းၽၢႆႇလေႃးၵီႇၼႆႉ မၼ်းၵေႃႈၶႂ်ႈယၢပ်ႇမၼ်းၼႃႇ။ မၼ်းယဝ်ႉတႄႉဝႃႈ ၵၢပ်ႈပၢၼ်လႂ်ပၢၼ်ၼၼ်ႉ ပေႃးဝႃႈႁဵတ်းလွင်ႈၽိတ်း လွင်ႈတီႈဢၼ်မၼ်းပႅတ်ႉမေႃ ပႅတ်ႉမေႃလႅၼ်ပိူၼ်ႈၸိူဝ်းၼႆႉ မၼ်းၸင်ႇတေလႆႈငိုၼ်းၼမ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ယၢမ်ႈလႆႈယူႇလႄႈ မိူၼ်ၼင်ႇႁဝ်းတႅၵ်ႈဝႃႈ 1 လိူၼ် 1 ဝၼ်းလႆႈသင် ႁဝ်းယၢမ်ႈလႆႈယူႇ 100,000 100,000 ၼၼ်ႉလႄႈ ၵေႃႈၼႆ ယူႇယူႇ သမ်ႉလႆႈ 50,000 ၵူၺ်းၼႆ မၼ်းပေႃးၼႃႇ ၵမ်းၼႆႉ လုၵ်ႈႁဝ်းလူး လၢင်းႁဝ်းလူး ႁိူၼ်းႁဝ်းလူး ဢၼ်ယွင်ႈၶူဝ်းႁဝ်းၸိူဝ်းၼႆႉလူး ဢၼ်တီႈယၢမ်ႈပၼ်ၸိူဝ်းၼႆႉလူး မၼ်းၵုမ်ႇဢဝ်ၼႃႇ ၵမ်းၼႆႉ။ မိူၼ်ၼင်ႇႁဝ်းဝႃႈ ၼႂ်းမိူၼ်မိူင်းထႆးလႄႈသင် မိူင်းၵူႈတီႈၵူႈတၢင်းၼၼ်ႉလႄႈသင် ဢၼ်မိူၼ်ၼင်ႇပိူၼ်ႈၽွၼ်ႇဢဝ်လူတ်ႉ ၽွၼ်ႇဢဝ်ၵႃးၸိူဝ်းၼၼ်ႉၼၼ်ႉၼႃႇ။ လိူၼ်ၼိုင်ႈၶဝ်သမ်ႉလႆႈငိုၼ်းလိူၼ်ယူႇ 50,000 60,000 ၵေႃႈၼႆ ၶဝ်ၽွၼ်ႇလူတ်ႉဢေႃႈ ၽွၼ်ႇၵႃးၶဝ်ဢေႃႈ ၽွၼ်ႇႁိူၼ်းၶဝ်ဢေႃႈ ယဝ်ႉၵေႃႈ ၽွၼ်ႇယၢင်ႇ ၶိူင်ႈဢႄး ၶိူင်ႈသင်ၸိူဝ်းၼႆႉ မိူင်းထႆးပိူၼ်ႈၽွၼ်ႇသဵင်ႈသဵင်ႈလူး။ ၵေႃႈၼႆ ပေႃးႁၵ်းတိုင်းၵိၼ် တိုင်းဝႃႈ တိုင်းသင်ၼႆၵေႃႈ မၼ်းတေလိူဝ် 1 လိူၼ်ၼႆႉ မိုၼ်ႇမိုၼ်ႇပၢႆ။ ၵေႃႈၼႆ ပေႃးမီးဢၼ်ယၢၵ်ႇမႃးထႅင်ႈယဝ်ႉၼႆ မီးၵေႃႉမီးၵူႈမႂ်ႇ မီးၵေႃႉၼိုင်ႈ ပေႃးသမ်ႉၶႂ်ႈလႆႈသွင်ၵေႃႉလႄႈသင် မီးႁိူၼ်းလင်ၼိုင်ႈ ပေႃးသမ်ႉၶႂ်ႈမီးသွင်လင်လႄႈသင် ၵေႃႈၼႆ လၢႆးၸႂ်ႉၼႆႉ မၼ်းဢွၵ်ႇၼမ်မႃးၼႃႇ ၵမ်းၼႆႉ။ မိူၼ်ၼင်ႇႁဝ်းဝႃႈ ငိုၼ်းလိူၼ်တႃႇတေသူင်ႇပၼ် လိူၼ်ၼိုင်ႈ 50,000-60,000 တေႃႇတႄႉ လိူၼ်ၼိုင်ႈ 10,000 ပေႃးႁၵ်းတႂ်ႈႁၵ်းၼိူဝ် ၵႃႈၼမ်ႉၵႃႈၾႆးၵႃႈသင်ယဝ်ႉၼႆႉ ၵေႃႈၼႆ သမ်ႉတူဝ်ႈမႃးထႅင်ႈ မီးဢၼ်ၸႂ်ႉဢၼ်သွႆ မိူၼ်ၼင်ႇ မီးမေးၵေႃႉႁမ်ႉ ပေႃးႁမ်ႉ ႁႂ်ႈမီးထႅင်ႈသွင်ၵေႃႉလႄႈသင်၊ မီးႁိူၼ်းလင်ၼိုင်ႈ ပေႃးၶႂ်ႈမီးသွင်လင်လႄႈသင်၊ မီးၵႃးလမ်းၼိုင်ႈႁမ်ႉ ပေႃးၶႂ်ႈမီးသွင်လမ်းလႄႈသင်။ ၵမ်းၼႆႉ လၢႆးၸႂ်ႉလၢႆးၸၢႆႇၼႆႉ မၼ်းတူဝ်ႈမႃးၼႃႇ ပဵၼ်သႅၼ်ယဝ်ႉၼႃႇ။ ၵမ်းၼႆႉ ပေႃးပဵၼ်သႅၼ်ယဝ်ႉၼႆၵေႃႈ တီႈၵုမ်ႇၵႃႈႁဵတ်းၵၢၼ်ၵဝ်ႇၵၢၼ်မဵဝ်းလဵဝ်လႄႈ ပႅတ်ႉလႅၼ်လွၵ်ႇပိူၼ်ႈၼႆႉ လႆႈယဝ်ႉၼႃႇ ၵမ်းၼႆႉ။ ဢၼ်ယၢမ်ႈပႅတ်ႉၵေႃႈပႅတ်ႉမႃး၊ ဢၼ်ယၢမ်ႈလၵ်ႉၵေႃႈလၵ်ႉမႃး ၵမ်းၼႆႉ။ ဢၼ်ယၢမ်ႈႁဵတ်းၵေႃႈႁတ်းႁဵတ်းမႃး၊ ဢၼ်ယၢမ်ႈၶႃႈၵေႃႈယၢမ်ႈႁတ်းၶႃႈမႃး၊ ဢၼ်ယၢမ်ႈပႅတ်ႉ ယၢမ်ႈလၵ်ႉၵေႃႈမေႃလၵ်ႉမႃး၊ ဢၼ်မေႃၵူတ်ႉၽူဝ်ၵူတ်ႉမေးၵေႃႈ ၸၢင်ႈမေႃၵူတ်ႉမႃး၊ ပေႃးၵူတ်ႉလႆႈလႆႈငိုၼ်းၼႆတႄႉၵေႃႈ ဢၼ်ယၢမ်ႈပႅတ်ႉယၢမ်ႈလႅၼ်ၵေႃႈ မေႃပႅတ်ႉမေႃလႅၼ်မႃး၊ ဢၼ်ယၢမ်ႈၵိၼ်ၵေႃႈ ၵိၼ်မႃးၸေးၸေး။ ၵမ်းၼႆႉ ၵွပ်ႈပိူဝ်ႈသင်ဢႃႈ၊ ၵွပ်ႈပိူဝ်ႈတိတ်းၼႂ်းသုၶ ဢဝ်တူဝ်ဢဝ်ၸႂ်ၸဝ်ႈၵဝ်ႇ ႁၵ်ႉတူဝ်ႁၵ်ႉၸႂ်ၸဝ်ႈၵဝ်ႇ ပူၼ်ႉတီႈပူၼ်ႉတၢင်းလႄႈပဵၼ်။ ၶႃႈၽြႃးပဵၼ်ၸဝ်ႈဝႃႈ တၼ်ႇႁႃႇ တၼ်ႇႁႃႇၼၼ်ႉၼႃႇ တႃႁၼ်တၼ်ႇႁႃႇ တၼ်ႇႁႃႇယႂ်ႇ ယဝ်ႉဢမ်ႇသုတ်းဢမ်ႇသဵင်ႈ ပွၵ်ႈထၢင်ႇဝႃႈတေပေႃးၵေႃႈဢမ်ႇပေႃးၼၼ်ႉၼႃႇ၊ ထၢင်ႇဝႃႈပေႃးၵႂႃႇၼႆႉ ဢမ်ႇပေႃးလႆႈ။ လႆႈဝႃႈၼႆႉ ၶႂ်ႈလႆႈမိူင်းလႆႈမိူင်း ၶႂ်ႈလႆႈလူၵ်ႈၵမ်ႇၽႃႇ လႆႈလူၵ်ႈၵမ်ႇၽႃႇ ဢမ်ႇပေႃး ၶႂ်ႈလႆႈလိူၼ် ၶႂ်ႈလႆႈလၢဝ် ၶႂ်ႈလႆႈထိုင်မိူင်းၽီမိူင်းသၢင်ပုၼ်ႉၼႃႇ။ တၼ်ႇႁႃႇ ၵႂၢမ်းလူၵ်ႈၶွင်ပုထုၸၼႃႇ ၵႂၢမ်းၶႂ်ႈလႆႈဢၼ်ဝႃႈၼၼ်ႉ မၼ်းမီးမိူဝ်ႈသုတ်းဝႃႈ ၸွင်ႇလႆႈဝႃႈ ပေႃးမၼ်းယၢမ်ႈလႆႈ ပေႃးဢမ်ႇလႆႈ ပဵၼ်တေႃးသ ၸႂ်လမ်ၸႂ်ၵမ်ႇ ႁဵတ်းဢၵူႈၸိူဝ်ႉၵူႈလွင်ႈ မေႃးႁ လပ်းသိင်ႇၽိတ်း ဢမ်ႇႁူႉဢၼ်လႂ်ၽိတ်းဢၼ်လႂ်ထုၵ်ႇ ပေႃးလႆႈမႃးၵေႃႈယဝ်ႉၼၼ်ႉၼႃႇ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ မႃႇၼ တိတ်ႉထိ ၵေႃႈၼႆႉ ပေႃးလႆႈၼမ်ၼမ် သမ်ႉလိုမ်းတူဝ်လိုမ်းၶိင်းဝႃႈ ၵဝ်ၵတ်ႉၵဝ်ၶႅၼ်ႇ ၵဝ်မေႃႁဵတ်း ၵဝ်မေႃႁႃ ထၢင်ႇဝႃႈတေမေႃယွမ်းတူဝ် ထၢင်ႇဝႃႈတေၵူဝ်လွင်ႈတၢင်းၽိတ်းၸဝ်ႈၵဝ်ႇႁဵတ်း သမ်ႉၶႅၼ်းမႃႇၼ ၽႅၼ်သုင်ယႂ်ႇထႅင်ႈ လႆႈလီၵူဝ်ၼင်ႇၵဝ်ႇ။ ၼႆႉမၼ်းပဵၼ်တီႈဝေႃႇၵိူတ်ႇၵိလေႇသႃႇလူင် ပဵၼ်ငဝ်ႈဢၵျွင်းတုၵ်ႉၶ။ ၼႆႉ ပေႃးတေဢဝ်တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉ ၼႆႉႁဝ်းဝႃႈ တူဝ်ပိၺၢပ်ႈ တူဝ်ဝၼ်းယၢတ်ႈ တီႈဢၼ်ၵူၼ်းႁဵတ်းလႄႈသင် ၵူၼ်းႁဵတ်းၸၢင်ႈတိုဝ်းၵမ်လႄႈသင်ၼႆႉ ထွမ်ႇၶဝ်ၵေႃႈ တေပွင်ႇၸႂ်ယူႇ။ ၵေႃႈၼႆ ပေႃးၶဝ်ႈမႃးၼႂ်းတူဝ်ပရမတ်ႉတႄႉတႄႉၼႆႉ တုၵ်ႉၶသဵတ်ႈၸႃႇ ဢၼ်ဝႃႈၼၼ်ႉ ပဵၼ်သင်ၼႆ တီႈဢၼ်ႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼႆႉ ႁဝ်းၼင်ႈလပ်းတႃႁႃ ႁိုဝ်ႁၼ်သင်ၼႆ ႁိုဝ်ႁၼ်သဵတ်ႈၸႃႇ တုၵ်ႉၶသဵတ်ႈၸႃႇ။ တုၵ်ႉၶသဵတ်ႈၸႃႇ ပဵၼ်ႁိုဝ် ၼင်ႈလပ်းတႃႁႃယဝ်ႉၼႆ ႁိုဝ်ႁၼ်ၸဵပ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းမဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ၸိူဝ်းၼႆႉ ၼႆႉပဵၼ်တူဝ်တုၵ်ႉၶသဵတ်ႈၸႃႇ။ ပေႃးဢဝ်ၼႂ်းပႃႇလိဝႃႈၵေႃႈ ႁွင်ႉဝႃႈ ယုပ်ႈထၢတ်ႈ ႁွင်ႉဝႃႈ ရုပ်ႈထၢတ်ႈၼႆႉ။ ရုပ်ႈၼႆႉ မၼ်းႁွင်ႉမႁႃႇပုတ်ႉထရုပ်ႈၼႆႉ။ မႁႃႇၼႆႉ ပွင်ႇဝႃႈ ဢၼ်ယႂ်ႇဝႃႈ။ ပုတ်ႉထရုပ်ႈၼႆႉ ပဵၼ်ထၢတ်ႈသီႇပိူင် ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉ။ ၵမ်းၶႂ်ႈမႆႈၵေႃႈမႆႈ ၵမ်းၶႂ်ႈၵတ်းၵေႃႈၵတ်း ၵမ်းၶႂ်ႈၼၵ်းၵေႃႈၼၵ်း ၵမ်းၶႂ်ႈဝဝ်ၵေႃႈဝဝ် လႅၵ်ႈလၢႆႈၶၢႆႉပဵၼ်ယူႇတိၵ်းတိၵ်း။ ဢၼ်ႁၼ်ၸဵပ်းယူႇ ၸဵပ်းၼႆႉ မၼ်းပဵၼ်ၵၢၼ်မၼ်းၼႆႉ ဢၼ်မၼ်းပဵၼ်ၵၢၼ်မၼ်းၼႆႉၵေႃႈ ပိူဝ်ႈဝႃႈမၼ်းလႅၵ်ႈလၢႆႈၶၢႆႉ မၼ်းဢမ်ႇၸႂ်ႈဝႃႈၸဵပ်းပိူင်လဵဝ် မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈသႅပ်ႇ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းပဵၼ်ၵၢၼ်မၼ်း။ ႁဝ်းသမ်ႉတေၵႂႃႇႁႂ်ႈဝႃႈ ယႃႇပေၸဵပ်းႁႂ်ႈမၼ်းၵႅၼ်ႇၵူၺ်း၊ ယႃႇပေၵႅၼ်ႇႁႂ်ႈမၼ်းၼၵ်းၵူၺ်း၊ ယႃႇပေၼၵ်းႁႂ်ႈမၼ်းသႅပ်ႇမၼ်းမႆႈၵူၺ်းၼႆ မၼ်းဢမ်ႇလႆႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်မၼ်းၼၼ်ႉၼႃႇ။ ယူႇလႂ် ပေႃးႁဝ်းၵႂႃႇမၵ်းမၼ်ႈဝႃႈ ၶႂ်ႈမၼ်းပဵၼ်ၼင်ႇၼႆ ၶႂ်ႈမၼ်းပဵၼ်ၼင်ႇၼႆ မၼ်းဢမ်ႇလႆႈၼၼ်ႉၼႃႇ။ ၸွင်ႇတေဝႃႈ မၼ်းပဵၼ်ၵၢၼ်မၼ်း။ ဢၼ်ႁဝ်းႁၼ်ၸဵပ်းၸိူင်ႉၼၼ်ၼႆႉ မၼ်းပဵၼ်တုၵ်ႉၶ။ ၸဵပ်းၼၼ်ႉၼႃႇ မၼ်းပဵၼ်တုၵ်ႉၶၶၢၼ်ၸႂ်။ ဢၼ်တုၵ်ႉၶၶၢၼ်ၸႂ် မၼ်းပဵၼ်တုၵ်ႉၶသဵတ်ႈၸႃႇၼၼ်ႉၼႃႇ။ ႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းပဵၼ်ဢၵျွင်းမၼ်းၼႃႇ မၼ်းပဵၼ်ဢၵျူဝ်းမၼ်းၵူၺ်းၼႃႇ။ မၼ်းမိူၼ်ၼင်ႇတီႈဝႃႈမႃးမိူဝ်ႈၸဝ်ႉ ၸႃႇတိ ၸရႃႇ ပျႃႇထိ မရၼၼႆႉ မၼ်းပဵၼ်တူဝ်တုၵ်ႉၶ။ ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်တီႈမၼ်းပေႃႇၵိူတ်ႇၶိုၼ်ႈတီႈယုပ်ႈၶၼ်ႇထႃႇၼႆႉၵေႃႈ ပဵၼ်တူဝ်တုၵ်ႉၶ။ ၼႆႉမၼ်းပဵၼ်တုၵ်ႉၶသဵတ်ႈၸႃႇ။ ၵမ်းၼႆႉ ဢၼ်ႁူႉၸၵ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆၼၼ်ႉ ပဵၼ်ဝိၺ်ႇၺၢၼ်ႇ ႁွင်ႉဝႃႈၼၢမ်ႇထၢတ်ႈ။ ဢၼ်ႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၼၼ်ႉ ပဵၼ်ၼၢမ်ႇထၢတ်ႈ ပဵၼ်ဝိၺ်ႇၺၢၼ်ႇ မၼေႃးဝိၺ်ႇၺၢၼ်ႇ ၼႆႉၵေႃႈပဵၼ်တုၵ်ႉၶ။ ပေႃးႁဝ်းတေသပ်းလႅင်းဝႃႈ လွင်ႈတုၵ်ႉၶ ဢၼ်ၼႆႉ မိူဝ်ႈၸဝ်ႉၼႆႉဝႃႈ တုၵ်ႉၶတင်းတူဝ် တီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်ၼၼ်ႉ ႁွင်ႉဝႃႈတုၵ်ႉၶတင်းတူဝ်။ ၵေႃႈၼႆ ပေႃးဝႃႈမၼ်းႁူႉ ႁူႉမႃးၼမ်ၼမ်တီႈလဵဝ် ၵေႃႈၼႆ တုၵ်ႉၶတင်းၸႂ် ၸႂ်တီႈဢၼ်ၵႂႃႇႁူႉၸၵ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆၼၼ်ႉ ပေႃႇမႃးတီႈမၢၵ်ႇႁူဝ်ၸႂ် တုၵ်ႉၶၶၢၼ်ၸႂ်။ မၢင်ပွၵ်ႈ ယင်းပႆႇတၼ်းၼင်ႈၼႆႉ ပေႃးၸဵပ်းဝႆႉထႃႈ ၸဵပ်းဝႆႉ ဢလူဝ်း ပေႃးၵူဝ်ဝႆႉဢႃႈ ၼၼ်ႉၼႃႇ တုၵ်ႉၶတင်းၸႂ်။ ၸႂ်တီႈၵႂႃႇႁူႉယူႇၼၼ်ႉၼႆႉ ၼၼ်ႉၵေႃႈပဵၼ်တုၵ်ႉၶသဵတ်ႈၸႃႇ။ ၵေႃႈၼႆ ပေႃးယူႇယူႇတီႈမၼ်း ႁဵတ်းႁၢင်ႈသၢင်ႈပွင်ၼႂ်းရုပ်ႈထၢတ်ႈၼၢမ်ႇထၢတ်ႈၼႆႉ ႁွင်ႉဝႃႈရုပ်ႈၼၢမ်ႇ။ ရုပ်ႈထၢတ်ႈလိၼ်ၼမ်ႉလူမ်းၾႆး ၼၢမ်ႇထၢတ်ႈလိၼ်ၼမ်ႉလူမ်းၾႆးၼႆႉ ၵေႃႈၼႆ ႁပ်ႉဢဝ်ဝေႇတၼႃႇ ႁပ်ႉဢဝ်တုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်လႄႈသင် ပေႃႇၵိူတ်ႇၶိုၼ်ႈတီႈၸႂ်လႄႈသင် ၸဵပ်းၵႂႃႇၵူႈတီႈၵူႈတၢင်းၼၼ်ႉလႄႈသင် မီးၸဵပ်းပိူင်လဵဝ် ဢၼ်ၼိုင်ႈဢၼ်လဵဝ်ဝႆႉ။ လိူဝ်သေၼၼ်ႉတႄႉ မၼ်းဢမ်ႇမီးသင်ဢႃႈ။ မိူဝ်ႈႁူလူႇငဝ်ႈမၼ်းတႄႉၵေႃႈ ႁဝ်းၵေႃႈႁၼ်ဝႃႈ မၼ်းၸဵပ်းတီႈတူဝ်။ ၵေႃႈၼႆ ယူႇယူႇတူၺ်းၶဝ်ႈၵႂႃႇတိၵ်းတိၵ်း ယူႇယူႇမၼ်းလိုၵ်ႉၶဝ်ႈၵႂႃႇ ၸဵပ်းတီႈၸႂ်။ ၵေႃႈၼႆ ယူႇယူႇတူၺ်းၵႂႃႇတၢင်းလႂ်ၵေႃႈ ဢမ်ႇႁၼ်တူဝ် ဢမ်ႇႁၼ်ၸႂ် ၵူၺ်းၵႃႈႁၼ်ၸဵပ်းသဵင်ႈသဵင်ႈ။ ဝိၼ်ႇတၢင်းလႂ်ၵေႃႈ ဝိၼ်ႇတၢင်းသၢႆႉတၢင်းဢွၵ်ႇ တၢင်းဢၼ်ဝႃႈၶၼ်ႇထႃႇပဵၼ်ႁိုဝ် ဢၼ်ၼႆႉပဵၼ်ႁိုဝ် မၼ်းႁၼ်ယဝ်ႉဢႃႈ။ မၼ်းမီးၸဵပ်းပိူင်လဵဝ် မီးတုၵ်ႉၶၵူၺ်း မီးၵဝ်ၵူၺ်းယဝ်ႉ တုၵ်ႉၶၼႆႉ။ ၸဵပ်းၼႆႉ မီးၵဝ်ၵေႃႉလဵဝ်ၵူၺ်းယဝ်ႉ၊ တုၵ်ႉၶၼႆႉ မီးၵဝ်ၵူၺ်းယဝ်ႉ။ ၵွပ်ႈပိူဝ်ႈၵဝ်ပီးပူၼ်ႉၼႆႉ ၵွပ်ႈပိူဝ်ႈၵဝ်ယွမ်ပူၼ်ႉၼႆႉ ၵွပ်ႈပိူဝ်ႈၵဝ်ၼုမ်ႇပူၼ်ႉၼႆႉသင် ၵွပ်ႈပိူဝ်ႈၵဝ်ၵႄႇထဝ်ႈပူၼ်ႉၼႆႉသင် ၼႆႉၵေႃႈ မၼ်းၵေႃႈထၢင်ႇၵႂႃႇၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ဢၼ်ၼၼ်ႉၼႃႇ ပွင်ႇဝႃႈ မၼ်းၸဵပ်းၼႆႉ မၼ်းၸူႉဢဝ်ၵမ်းၼႆႉ၊ ၸဵပ်းၼႆႉ မၼ်းမႃးတီႈတီႈဢဝ်ဢႃႈ၊ မၼ်းတၼ်းႁၼ်တူဝ်ႁၼ်ၸႂ်ဢဝ်ဢႃႈ။ ၼႆႉ မၼ်းၸဵပ်း မၼ်းပေႃႇၵိူတ်ႇၶိုၼ်ႈၼႆႉ ႁွင်ႉဝႃႈ တုၵ်ႉၶဝေႇတၼႃႇ။ ၵမ်းၼႆႉ သမ်ႉတွင်းဝႆႉ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ၼႂ်းၵၢင်ၵႄႈဝေႇတၼႃႇလႄႈတၼ်ႇႁႃႇ၊ ၼႂ်းၵၢင်ၵႄႈဝေႇတၼႃႇလႄႈတၼ်ႇႁႃႇၼၼ်ႉ ပေႃးႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတလႄႈ ၼႆႉႁဝ်းတေတတ်းတၼ်ႇႁႃႇပႅတ်ႈ။ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼႆႉ တေလႆႈပိုင်ႈဢိင်လိူဝ်သေ တုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈ။ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်တၼ်ႇႁႃႇ တၼ်ႇႁႃႇၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်။ ၵွပ်ႈပိူဝ်ႈဝႃႈ မၼ်းတိတ်းယူႇၼႂ်းသုၶ မိူဝ်ႈမၼ်းၸဵပ်းၵႅၼ်ႇတူင်ႉတွတ်ႇ ၼႂ်းသၢမ်ပွၵ်ႈ ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်တီႈၸဵပ်းၼၼ်ႉၼႆႉ သင်ႁဝ်းၶႂ်ႈၼိုင် ႁဝ်းၶႂ်ႈတူင်ႉ ႁဝ်းၶႂ်ႈၶၢႆႉ ႁဝ်းၶႂ်ႈယၢႆႈ ႁဝ်းၶႂ်ႈပိုၼ်ႉ ႁဝ်းၶႂ်ႈမိုၼ်းတႃ ဝူၼ်ႉၵႂႃႇၵူႈၸိူဝ်ႉၵူႈလွင်ႈ မၼ်းတေပုတ်းလႆႈယဝ်ႉ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸိူဝ်းၼႆႉ ပေႃႇမႃးမူတ်းဢႃႈ။ ၼိူဝ်ႉၵဝ် ၼင်ၵဝ် ဢဵၼ်ၵဝ် လုၵ်ႇၵဝ် ပဵၼ်တႄႉၵဝ်ၵိၼ်ၽဵတ်းပူၼ်ႉ ၵဝ်ၵိၼ်သူမ်ႈပူၼ်ႉၼႆႉ မႃးမူတ်းမူတ်းဢႃႈ ၵမ်းၼႆႉ။ ၼိုင်ပၼ်ၼႆလႄႈ တူင်ႉပၼ်ၼႆလႄႈ ၶၢႆႉပၼ်ၼႆလႄႈ ယၢႆႈပၼ်ၼႆလႄႈ ပိုတ်ႇတႃမိုၼ်းတႃလႄႈ ၶိင်ႇၶၢဝ်းယၢမ်းမၼ်းႁိုင်ပူၼ်ႉ မိူဝ်ႈၼႆႉမၼ်းၵတ်းပူၼ်ႉ မိူဝ်ႈၼႆႉမၼ်းမႆႈပူၼ်ႉ မိူဝ်ႈၼႆႉလႃႈပူၼ်ႉ မိူဝ်ႈၼႆႉၸဝ်ႉပူၼ်ႉၼႆႉ မႃးၵူႈၸိူဝ်ႉၵူႈလွင်ႈဢႃႈ။ ဢၼ်ၼႆႉမၼ်းပဵၼ်တၼ်ႇႁႃႇ တၼ်ႇႁႃႇႁဵတ်းၵၢၼ်ၵၼ်ၼႆႉ။ ၵွပ်ႈပိူဝ်ႈဝႃႈ မၼ်းယိူၼ်ႉတၢင်းတုၵ်ႉၶလႆႈၼၼ်ႉၼႃႇ၊ ၵွပ်ႈပိူဝ်ႈဝႃႈ မၼ်းတိတ်းယူႇၼႂ်းသုၶတိၵ်းတိၵ်းၼၼ်ႉၼႃႇ၊ မၼ်းၵေႃႈႁႃလွၵ်းလၢႆးတႃႇတေၵႂႃႇတၢင်းၼႆႉ ၵႂႃႇတၢင်းၼၼ်ႉ ဝိၼ်ႇတၢင်းသၢႆႉ ဝိၼ်ႇတၢင်းၶႂႃ ပေႃးမိူၼ်ၼင်ႇလိင်းၼၼ်ႉၼႃႇ။ ဝႅၼ်ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈ၊ ဝႅၼ်ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈ၊ ႁႃတီႈယူႇတီႈသဝ်းၵေႃႈ ပေႃးဢမ်ႇပူၼ်ႉ သုတ်းၼႄပွၵ်ႈ မိူၼ်ၼင်ႇမႃၶီႈႁဝ်ႈ။ ထၢင်ႇဝႃႈတီႈမၼ်းပဵၼ်တႄႉတီႈၼႆႉယဝ်ႉ ပၢႆႈၵႂႃႇတၢင်းဢွၵ်ႇ ပၢႆႈၵႂႃႇတၢင်းတူၵ်း ပၢႆႈၵႂႃႇတၢင်းႁွင်ႇ ပၢႆႈၵႂႃႇတၢင်းၸၢၼ်းၵေႃႈ ဢမ်ႇပူၼ်ႉယူႇ။ ၵွပ်ႈပိူဝ်ႈဝႃႈ ႁဝ်ႈၼၼ်ႉ မၼ်းမီးတီႈတူဝ်မၼ်း မၼ်းဢမ်ႇႁူႉၼၼ်ႉၼႃႇ။ မၼ်းၵေႃႈထၢင်ႇဝႃႈ မၼ်းပဵၼ်တီႈဢၼ်မၼ်းၼင်ႈၼၼ်ႉၼႃႇ မၼ်းဢမ်ႇၸႂ်ႈ။ မၼ်းမိူၼ်ၼင်ႇတီႈၼင်ႈႁဝ်းၵေႃႈ မၼ်းၶႅင်ပူၼ်ႉ မၼ်းဢူၼ်ႈပူၼ်ႉ မၼ်းသုင်ပူၼ်ႉ မၼ်းတၢမ်ႇပူၼ်ႉၼႆႉ မၼ်းၼႄမႃးၵူႈၸိူဝ်ႉၵူႈလွင်ႈ။ ဢၼ်လႂ်မၼ်းၼႄၼႃႇ တၼ်ႇႁႃႇ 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 တၼ်ႇႁႃႇၼႆႉ ပဵၼ်သင်ၼႃႇ ပေႃးတေဢဝ်တူဝ်ၼႂ်းပရမတ်ႉဝႃႈတႄႉတႄႉၼႆႉ ပဵၼ်ဢတ်ႉတၼၼ်ႉ။ တၼ်ႇႁႃႇ တၼ်ႇႁႃႇၼႆႉ မၼ်းတေႁႂ်ႈႁဝ်းပွၵ်ႈၵႂႃႇ တိတ်းၸပ်းၵပ်းတီႈဢၼ်သုၶ ဢၼ်ပျေႃႇ ဢၼ်မူၼ်ႈၼၼ်ႉ။ ၵေႃႈၼႆ သမ်ႉတေဢဝ်ယၢင်ႇတတ်းလႃႇ တေလႆႈဢဝ် ဢၵျွင်းတုၵ်ႉၶ ပေႃႇၵိူတ်ႇၶိုၼ်ႈယဝ်ႉၼႆ ႁဝ်းသမ်ႉတေလႆႈဢဝ် ဢၵျွင်းသုၶ တိုဝ်းသႂ်ႇမၼ်း တႃႇတေပေႉမၼ်းလႆႈၼႆႉ တေလႆႈပေႉမၼ်းလႆႈၼႆႉ တေလႆႈႁဵတ်းႁိုဝ် တေလႆႈသၢၼ်ၶတ်း ပေႃးမၼ်းပေႃႇၵိူတ်ႇၶိုၼ်ႈမႃး ယႃႇပေၸွမ်းၸႂ်မၼ်းၼႃႇ ၼိုင်လႄႈ ၽိုၼ်ႉလႄႈ တူင်ႉလႄႈ ၶၢႆႉလႄႈ ယၢႆႈ မၼ်းၸဵပ်းၼႃႇ တူဝ်ၵဝ်ၸဵပ်း ၸႂ်ၵဝ်ၸဵပ်း ၵဝ်ၸဵပ်းၼႃႇ တေလႆႈၶတ်းၸိူဝ်းလႃႇ ဢမ်ႇမီးတူဝ်ၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ဢမ်ႇၸဝ်ႉ ဢမ်ႇၶမ်ႈ ဢမ်ႇလႃႈ ဢမ်ႇမႆႈ ဢမ်ႇၵတ်း မၼ်းပဵၼ်လႅၼ်ၵဝ်လၢႆလၢႆၵူၺ်းၼႆႉ မၼ်းၵေႃႈလႅၼ်ၵဝ်မႃးၼႃႇၼႃႇ ၵဝ်ဢမ်ႇၸွမ်းယဝ်ႉ ၵမ်းၼႆႉၵဝ်ဢမ်ႇၸွမ်းမိူဝ်းယဝ်ႉ။ ၼႆႉႁဝ်းတေလႆႈဝႆႉႁတ်းႁတ်းၼႆႉ ၵေႃႈသမ်ႉတေလႆႈပိုင်ႈဢိင်လိူဝ်သေတုၵ်ႉၶ တီႈဢၼ်ႁဝ်းဢမ်ႇယၢမ်ႈၶႂ်ႈထူပ်းၶႂ်ႈၺႃး ႁဝ်းၶႂ်ႈပၢႆႈမၼ်းယူႇသေႇသေႇ ၼႆႉသမ်ႉတေလႆႈပိုင်ႈဢိင်မၼ်းၶိုၼ်းၼၼ်ႉၼႆႉ ၼႂ်းတုၵ်ႉၶ ဢၼ်ၸဵပ်း ဢၼ်ႁၢဝ်ႈႁႅင်း ပေႃးဢမ်ႇႁဵတ်းတၢၼ်ႇၼၼ်ႉၼႆႉ တႃႇဢၼ်မၼ်းတေၽဝ်ၵိလေႇသႃႇလူင်ၼႆႉ ဢမ်ႇငၢႆႈငၢႆႈ။ ၸႂ်ၼႆႉမၼ်းပိဝ်ၼႃႇလူး မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၸိူင်ႉၼၼ်ၼႆႉ ၸႂ်ၼႆႉမၼ်းမႃးၸူႉၵၼ်ၶိုၼ်းသဵင်ႈသဵင်ႈဢႃႈ ႁွင်ႉဝႃႈ ဢၼုလူမ်းမယၢၼ်ႇ။ ပေႃးဝႃႈမႃးၸူႉၶိုၼ်းမူတ်းမူတ်းသဵင်ႈသဵင်ႈၼႆႉ ႁဝ်းတေၽၼ်းၼႆႉ မၼ်းတေငၢႆႈၵႃႈ။ ပေႃးဝႃႈမၼ်းႁၼ်ပဵၼ်လၢႆဢၼ်လၢႆဢၼ်ၼႆႉ ပေႃးၽၼ်းဢၼ်ၼိုင်ႈဢၼ်ၼိုင်ႈသမ်ႉပေႃႇ ပေႃးၽၼ်းတၢင်းၼိူဝ်တၢင်းတႂ်ႈသမ်ႉပေႃႇ ပေႃးၽၼ်းတၢင်းၶႂႃတၢင်းသၢႆႉသမ်ႉပေႃႇ ပေႃးၽၼ်းတၢင်းသၢႆႉတၢင်းၶႂႃသမ်ႉပေႃႇ မၼ်းသူးသေပွၵ်ႈ ပေႃးမၼ်းႁၼ်လၢႆလၢႆဢၼ် ပေႃးဝႃႈမၼ်းမႃးၸူႉတုမ်ပဵၼ်ဢၼ်ၼိုင်ႈဢၼ်လဵဝ် တူဝ်ၸႂ်ၸဵပ်းၼၼ်ႉ မၼ်းပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉ။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၸူႉပဵၼ်ဢၼ်ၼိုင်ႈဢၼ်လဵဝ် ႁွင်ႉဝႃႈ ဢၼုလူမ်းမယၢၼ်ႇ။ ပေႃးမၼ်းပေႃႇၵိူတ်ႇၶိုၼ်ႈမႃး ႁဝ်းတေလႆႈႁတ်းႁတ်း။ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၸိူင်ႉၼင်ႇၼၼ်ၼႆႉ မၼ်းႁၼ်ၽႂ်ဢၼ်ၼႂ်းလူၵ်ႈလေႃးၵႃႉၼႆႉ မၼ်းၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၸႂ်ငုတ်းငိတ်း ယူႇယၢပ်ႇၶိုၼ်ႈ ၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼႆႉ ပေႃႇၵိူတ်ႇၶိုၼ်ႈ။ ၸွင်ႇလီဝႃႈ တီႈဝႃႈမႃးမိူဝ်ႈၸဝ်ႉ ၸဵပ်းတူဝ် ၸဵပ်းၸႂ် ၸဵပ်းၼၼ်ႉၼၼ်ႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ဢၼ်တီႈၵႂႃႇယိုတ်းဢဝ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်ၼႆႉ ပဵၼ်သမုတယသဵတ်ႈၸႃႇ ပဵၼ်ငဝ်ႈဢၵျွင်း ႁွင်ႉဝႃႈ တၼ်ႇႁႃႇ တၼ်ႇႁႃႇၵႂၢမ်းယၢၵ်ႈ ၶႂ်ႈလႆႈၶႂ်ႈပဵၼ် ၶႂ်ႈႁဵတ်းမိူၼ်ၼင်ႇဢူၵ်းမိူၼ်ၼင်ႇၸႂ်။ ပေႃးမၼ်းပေႃႇမႃးၵမ်းလႂ်ၵေႃႈ တေလႆႈဢဝ်မၵ်ႉၵသဵတ်ႈၸႃႇ တတ်းတိၵ်းတိၵ်း တတ်းတေႃႇထိုင်ႁဵတ်ႇႁၢၵ်ႈငဝ်ႈဢၵျွင်း ပေႃးလူႉပုတ်းၶၢတ်ႇၵႂႃႇ။ ပေႃးမၼ်းပေႃႇမႃးၼႆၵေႃႈ ႁဝ်းၵေႃႈ ဢဝ်ဢၼ်မၵ်ႉၵသဵတ်ႈၸႃႇၼႆႉ တတ်းပႅတ်ႈတိၵ်းတိၵ်း ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်တိၵ်းတိၵ်း။ ဢၼ်ၼႆႉ လၢႆးတတ်းမၼ်း။ ပေႃးဝႃႈ ဢဝ်တုၵ်ႉၶပိုင်ႈဢိင်လိူဝ်သေ ၽႆးတႃႇတေၽဝ် ၽႆးၵိလေႇသႃႇလူင် ႁွင်ႉဝႃႈ လူမ်းႁႅင်း ၽႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈၼႆႉ ၽဝ်ယဝ်ႉၵေႃႈ ၽဝ်ထႅင်ႈ ၽဝ်တူဝ် ၽဝ်ၸႂ် ၽဝ်ၵိလေႇသႃႇလူင် ၽဝ်ၶၼ်ႇထႃႇႁႃႈပိူင်ၼၼ်ႉ ႁႂ်ႈမၼ်းလူႉပဵၼ်ၽူင်ၵႂႃႇ။ ထၢတ်ႈလိၼ် ၼမ်ႉ လူမ်း ၽႆးၼႆႉ ပေႃးတႅၵ်ႇယၢႆႈၵႂႃႇ ဢိၵ်ႇၵႃႈမၼ်းမႃး ၸူႉတူမ်ပဵၼ်ဢၼ်လဵဝ်ဢၼ်ၵၼ်ၼႆႉ တတ်းၽႃႇသပ်း ႁႂ်ႈဢတ်ႉတမၼ်းပေႃးတူၵ်းၵႂႃႇ ဝိၸိၵိတ်ႉသႃႇၼၼ်ႉ ပေႃးတူၵ်းၵႂႃႇၼႆၵေႃႈ ႁဝ်းၵေႃႈတေလႆႈဢဝ်မၵ်ႉၵသဵတ်ႈၸႃႇလႄႈ တေႃႇတိုၵ်းသႂ်ႇမၼ်းတိၵ်းတိၵ်း။ ပေႃးဝႃႈတေႃႇတိုၵ်းသႂ်ႇမၼ်းတိၵ်းတိၵ်းၵေႃႈ တူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းတေတတ်းၶၢတ်ႇၵႂႃႇ မၼ်းတေဢမ်ႇတၼ်းလၼ်ႇၵႂႃႇပဵၼ်ဢုပႃႇတၢၼ်ႇ ၸႂ်ၸပ်းၸွႆး။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ဝေႇတၼႃႇတုၵ်ႉၶတူဝ်ၼႆႉလႄႈ ၼင်ႇႁိုဝ်လႄႈ တၼ်ႇႁႃႇၼႆႉ မၼ်းတေတူၵ်းၶၢတ်ႇၵႂႃႇ တၼ်ႇႁႃႇၵႂၢမ်းယၢၵ်ႈၼၼ်ႉ ၵေႃႈပိုင်ႈဢိင်လိူဝ်သေတုၵ်ႉၶၵေႃႈ ၶႃႈၵႂၢမ်းယၢၵ်ႈ ၶႃႈၵႂၢမ်းယိုတ်းမၼ်ႈထိုဝ်မၼ်ႈ တတ်းၶၢတ်ႇႁႂ်ႈမၼ်းလႆႈၼၼ်ႉၼႃႇ။ ပေႃးတတ်းၶၢတ်ႇႁႂ်ႈမၼ်းလႆႈၼႆႉ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ ပေႃးမၵ်ႉၵသဵတ်ႈၸႃႇ ပေႃးမၼ်းၶၢတ်ႇတူၵ်းၵႂႃႇၵေႃႈ ဢၼ်ႁွင်ႉဝႃႈ ၼိရေႃးထသဵတ်ႈၸႃႇ တႄႉတႄႉၵေႃႈ ႁဝ်းတေႁူႉလူၺ်ႈ ႁင်းၽႂ်ႁင်းမၼ်းၵူၺ်းၼင်ႇၵဝ်ႇ။ ၼၼ်ႉၵေႃႈ ႁဝ်းၵေႃႈဢမ်ႇလူဝ်ႇမုင်ႈမွင်း ၵေႃႈႁဝ်းလူဝ်ႇႁဵတ်းၵၢၼ်ၵႂႃႇလီလီ။ ၼႆႉၵေႃႈ ႁႂ်ႈဢဝ်ၺၢၼ်ႇပိင်ႇၺႃႇႁဝ်းလႄႈ ယၵ်ႉတူၺ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ၵေႃႈ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတႅပ်းတတ်းလီလီ တင်ႈတႄႇငဝ်ႈတေႃႇထိုင် ပၢႆ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် တီႈဢၼ်ႁဝ်းလႆႈမႃးထွမ်ႇယိၼ်းယူႇၼႆႉၼႆၵေႃႈ ဢဝ်ပဵၼ်ၶေႃႈတြႃး။ ဢၼ်လႂ်ၵေႃႈ မၼ်းပဵၼ်တြႃးမူတ်းမူတ်းသဵင်ႈသဵင်ႈယူႇ၊ မၼ်းမီးၸမ် မီးၵႆၼင်ႇၵဝ်ႇ။ ပေႃးႁဝ်းဢမ်ႇဝူၼ်ႉၵေႃႈၵႆယူႇ၊ ပေႃးႁဝ်းဝူၼ်ႉၵေႃႈမီးၸမ်ၸမ်ၼႆႉ။ ဢၼ်လႂ်ၵေႃႈ မၼ်းပဵၼ်တြႃး ႁူဝ်ၶေႃႈတြႃးမူတ်း ၵေႃႈဢဝ်ဝႆႉၼႂ်းဢူၵ်းၼႂ်းၸႂ် ၼႂ်းသဵတ်ႈၸႃႇသီႇ ဢၼ်ဝႃႈၼၼ်ႉ ဢရိယသဵတ်ႈၸႃႇသီႇ သဵတ်ႈၸႃႇတီႈမၼ်းမၢၼ်ႇမႅၼ်ႈၼႆႉ မၼ်းပဵၼ်လွၼ်ႉၵႅၼ်ႇၶွင်သႃႇသၼႃႇ တႃႇတေပဵၼ်ဝိပသ်သၼႃႇၺၢၼ်ႇၼႆႉ တေလႆႈႁူႉလွင်ႈသဵတ်ႈၸႃႇၼႆႉ တေလႆႈႁူႉဢၼ်လႂ်ပဵၼ်ငဝ်ႈ ဢၵျွင်းတုၵ်ႉၶ၊ ဢၼ်လႂ်ပဵၼ်ၽွၼ်း ဢၵျူဝ်းတုၵ်ႉၶ၊ ဢၼ်လႂ်သမ်ႉပဵၼ်ငဝ်ႈ ဢၵျွင်းသုၶ၊ ဢၼ်လႂ်သမ်ႉပဵၼ်ၽွၼ်း ဢၵျူဝ်းသုၶ ၼႆႉမၼ်းၵေႃႈမီးသွင်ၵူႈၼၼ်ႉၼႃႇ၊ ဢၵျွင်းတုၵ်ႉၶလႄႈ ဢၵျွင်းသုၶ၊ ဢၵျူဝ်းတုၵ်ႉၶလႄႈ ဢၵျူဝ်းသုၶ။ ပေႃးႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလပ်းၵေႃႈ ဢၵျူဝ်းတုၵ်ႉၶၼၼ်ႉၵေႃႈလပ်း၊ ဢၼ်ၵိူတ်ႇၵႄႇၸဵပ်းတၢႆၵေႃႈဢမ်ႇမီးဢႃႈ၊ မၼ်းၵေႃႈလပ်းၵႂႃႇလၢႆလဵဝ်။ ၵွပ်ႈပိူဝ်ႈတၼ်ႇႁႃႇ တၼ်ႇႁႃႇၽႃႇသတတ်းဢွၵ်ႇပႅတ်ႈ ဢတ်ႉတလပ်းၵႂႃႇယဝ်ႉၼႆၵေႃႈ ဢၼ်ဝႃႈတူဝ်တုၵ်ႉၶ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ မၼ်း ႁဝ်းတေဢမ်ႇၵူဝ်ဢႃႈ။ လွင်ႈဢၼ်ၼၼ်ႉတႄႉ မၼ်းပဵၼ်ထမ်ႇမတႃႇၶွင်မၼ်း၊ ႁဝ်းယၢၵ်ႈၵႂႃႇၵမ်းလႂ်ၵေႃႈ မၼ်းတေလူႉၵႂႃႇၵမ်းၼၼ်ႉ။ ပေႃးမၼ်းႁွတ်ႈၸွတ်ႇထိုင်ၵႂႃႇတီႈ ထမ်ႇမ ထမ်ႇမၶွင်ၽႂ်ၶွင်မၼ်းၼၼ်ႉၼႆၵေႃႈ တေလႆႈႁူႉႁၼ်ပွင်ႇ ယူႇၼႂ်းဢူၵ်းၼႂ်းၸႂ် ႁင်းၽႂ်ႁင်းမၼ်းယူႇၵူၺ်းၼင်ႇၵဝ်ႇ။ ၼႆၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ယၵ်ႉတူၺ်းလီလီ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႃၵၢၼ်ႁႂ်ႈမၼ်းႁဵတ်းသေႇသေႇ မၼ်းၵႂႃႇတၢင်းလႂ် ယူႇတၢင်းလႂ် ဢႃႇရမ်ႇမၼ ဢႃႇရူမ်ႇ မၼ်းပေႃႇၵိူတ်ႇၶိုၼ်ႈတၢင်းလႂ် ဢၼ်လႂ်ႁႅင်းၵေႃႈ ဢဝ်ဢၼ်ၼၼ်ႉပဵၼ်တြႃး ဢၼ်လႂ်ဝူၼ်ႉတႅပ်းတတ်းပဵၼ်ဢၼတ်ႉတႃႇ ဢၼ်လႂ်မၼ်းပေႃႇမႃးၼႆၵေႃႈ ဢီႈလီမၼ်းၵိုတ်းလိုဝ်ႈသဝ်း ဢဝ်ဢၼ်တီႈလႂ်မၼ်းပေႃႇၵိူတ်ႇၶိုၼ်ႈမႃးလီလီၼၼ်ႉၼႆၵေႃႈ ႁႂ်ႈႁဝ်းဢဝ်ဢၼ်ၼၼ်ႉလႄႈပဵၼ်ၶေႃႈတြႃးၵေႃႈ တီႈတြႃးဢၼ်ဝႃႈၼႆႉ မၼ်းတေပေႃႇပၼ်ႁဝ်း ဢၼ်လႂ်မၼ်းႁႅင်းၵေႃႈ ဢၼ်ၼၼ်ႉၼႃႇ မၼ်းတေပေႃႇတီႈၼၼ်ႈ။ ပေႃးဝႃႈမၼ်းမီးလႃးလႃးၼႆၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ ပေႃးမၼ်းပေႃႇမႃးၼႆၵေႃႈ ဝၢင်းႁႂ်ႈထူမ်ႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢဝ်ၵေႃႈတူၺ်းတုၵ်ႉၶ ယဝ်ႉၵေႃႈ ႁၼ်တုၵ်ႉၶပဵၼ်ဢၼတ်ႉတ။ ၸွင်ႇတေဝႃႈ ထမ်းမီးႁႂ်ႈႁၼ်ၼႆ တူဝ်ၸႂ်ၸဵပ်းၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ တီႈမီးယူႇႁႂ်ႈႁၼ်။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်တီႈၸႂ်ၼၼ်ႉၵေႃႈ ပိူဝ်ႈဝႃႈ ဢတ်ႉတၵႂႃႇယိုတ်းဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉလႄႈ မၼ်းၸင်ႇလႆႈႁဵတ်းႁႂ်ႈပဵၼ်တုၵ်ႉၶ။ တၢၼ်ႇတီႈၽႃႇသတတ်းပႅတ်ႈ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ႁွင်ႉဢတ်ႉတၼၼ်ႉၼႆၵေႃႈ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢဝ်ဢၼတ်ႉတ တေႃးတိုၵ်းသႂ်ႇဢတ်ႉတ။ ပေႃးႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ႁွင်ႉဝႃႈဢတ်ႉတ တူၵ်းၵႂႃႇယဝ်ႉၼႆၵေႃႈ ဢၼတ်ႉတၵေႃႈ ပေႃႇၵိူတ်ႇၶိုၼ်ႈမႃး။ ၸင်ႇလႆႈဝႃႈ ႁႃသင်ႁႃဢၼတ်ႉတ ႁၼ်သင်ႁၼ်ဢၼတ်ႉတ တတ်းသင်တတ်းဢတ်ႉတ ထိုင်သင်ထိုင်ၵႂႃႇတီႈပဵၼ်ဢၼတ်ႉတ။ ၼႆၵေႃႈ ႁႂ်ႈႁဝ်းသိုပ်ႇၵၢၼ်ဢၼတ်ႉတဝိပသ်သၼႃႇ ၵႂႃႇတၢင်းၼႃႈ ဢမ်ႇလူင်ဢမ်ႇလိုမ်း။ ဢၼ်လႂ်တီႈမၼ်းပေႃႇမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးႁဵတ်းၵၢၼ်ၵႂႃႇတိၵ်းတိၵ်း။